ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႇမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၽွင်းယၢၼ်ႁိူၼ်းယူႇမိူင်းၵႆ ယႃႇလိုမ်းသႂ်ႇၸႂ်ၸဝ်ႈၵဝ်ႇ ပဵၼ်ၽႂ်လုၵ်ႉလႂ်မႃး။ သတိယူႇ သတိၵိၼ် ယႃႇလူင်တူဝ်လိုမ်းၶိင်း သႂ်ႇႁႅင်းႁႃငိုၼ်းလႄႈပိင်ႇၺႃႇ ၶိုၼ်းဝၢႆႇမႃးပူၵ်းပွင်ဝၢၼ်ႈႁဝ်းတႃႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 16 လိူၼ်ထူၼ်ႈ 8 ပီ 2023 ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ၵေႃႈတေမႃးဢုပ်ႇဢူဝ်းလႅၵ်ႈလၢႆႈ ၵဵဝ်ႇၵပ်းလူၺ်ႈလွင်ႈဝႃႈ သိုဝ်ႇၼႆၶႃႈၼေႃႈ။ သိုဝ်ႇဢၼ်ဝႃႈၼႆႉ လမ်ႇလွင်ႈ လွင်ႈယႂ်ႇ ပေႃးယဝ်ႉၵေႃႈ မီးႁႅင်းတုမ်ႉယွၼ်ႈတေႃႇသင်လၢႆလၢႆ ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်း သိုဝ်ႇဢၼ်ဝႃႈၼႆႉ ပေႃးဢဝ်ဝၢၼ်ႈမိူင်းဝႃႈၼႆၸိုင် ၵေႃႈတေလႆႈဝႃႈပဵၼ်သၢင်ႈလၵ်းထီႉသီႇ ၶွင်ၸိုင်ႈမိူင်းၼၼ်ႉၶႃႈၼႃႇၼေႃႈ။ မၼ်းၵေႃႈလမ်ႇလွင်ႈ ပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼႃႇ။ ပေႃးမိူၼ်ၸိူင်ႉဝႃႈ ပိုၼ်ႉတီႈတီႈလႂ်သမ်ႉဝႃႈ ပေႃးဝႃႈ ၼႂ်းၵၢၼ်သိုဝ်ႇ မီးဢဵၼ်မီးႁႅင်းဝႃႈ သိုဝ်ႇၼႆႉ မၼ်းၵႂႃႇလႆႈၵႆ ပေႃးၼႆၸိုင် မၼ်းၵေႃႈၸၢင်ႈပဵၼ်ပၢႆးလႅၵ်ႈလၢႆႈ ႁဵတ်းႁႂ်ႈပိုၼ်ႉတီႈၼၼ်ႉ ႁိူဝ်ႈႁိူင်းၶိုၼ်ႈယႂ်ႇမႃးၵေႃႈ မၼ်းႁဵတ်းႁႂ်ႈမိူၼ်ၸိူင်ႉဝႃႈ သုၵ်ႉယုင်ႈၸိူင်ႉၼႆၵေႃႈ ပဵၼ်ယွၼ်ႉပိူဝ်ႈမၼ်းၼႆၼေႃႈ။ ၵူၺ်းၵႃႈဝႃႈ လၢႆးႁူဝ်ယဝ်ႉယဝ်ႉ မၼ်းတေပဵၼ်ၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၵေႃႈ ၼႂ်းတွၼ်ႈၶွင် ပၢင်ဢုပ်ႇဢူဝ်းၶႃႈၼေႃႈ ဢုပ်ႇဢူဝ်းလႅၵ်ႈလၢႆႈၵၼ် ၼႆၶႃႈ လၢႆးၵၢၼ်လႅၵ်ႈလၢႆႈ ပၼ်တၢင်းႁၼ် ၵၢၼ်ဢုပ်ႇဢူဝ်းၵၼ်ၼႆၶႃႈဢေႃႈ။ ႁူဝ်ပဝ်ႈၵေႃႈ လိၵ်ႈလၢႆးလႆႈၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ။ ၵူႈဝၼ်းပုတ်ႉၶႃႈ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈ တီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်သမ်ႉဝႃႈ ၶႂ်ႈႁူမ်ႈဢုပ်ႇဢူဝ်းၸွမ်းၼႆ ၸိူင်ႉၼႆၶႃႈၼေႃႈ ၵေႃႈသူင်ႇမႃးလႆႈၶွမ်းမႅၼ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈၸၢႆးမွၵ်ႇႁွမ်ၵေႃႈ ဢၢၼ်ႇဝႆႉယူႇၼႆၶႃႈၼေႃႈ။ ပေႃးဝႃႈပဵၼ်ၵႂၢမ်းထၢမ်မႃး ဢုပ်ႇဢူဝ်းလႆႈၸိူင်ႉၼႆၵေႃႈ တေဢဝ်မႃးဢုပ်ႇဢူဝ်းပၼ်ၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈ။ ၽႂ်လႆႈတီႈႁေႃထိုင်မႃး ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ပေႃးၼၼ်ၼႆ မိူဝ်ႈလဵဝ်ၼႆႉၵေႃႈ ၶႃႈတေယွၼ်းႁပ်ႉတွၼ်ႈဢဝ် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈၼႆၶႃႈၼေႃႈ ၶဝ်ႈမႃးၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းပုတ်ႉထႅင်ႈဝၼ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတွၼ်ႈၵၢၼ်သိုဝ်ႇၼႆႉ မၼ်းၵေႃႈလမ်ႇလွင်ႈတႄႉတႄႉၶႃႈၼေႃႈ။ မိူၼ်ၸိူင်ႉတူဝ်ယၢင်ႇပိူင်တႅၵ်ႈမၼ်း ယႃႇပေဝႃႈသိုဝ်ႇဢီႈသင်ၶႃႈလႃႈၼေႃႈ ဢၼ်ပိူၼ်ႈႁဵတ်း ၶူဝ်းသၼႃးဝႃႈ ၸေႃႇၺႃႇၼႆၸိူဝ်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၸွမ်းတႃႈၸွမ်းတၢင်းၶႃႈၼေႃႈ ဢၼ်ၸွမ်းၼိူဝ်ဢွၼ်ႊလၢႆႊၸိူဝ်းၼႆႉ ပေႃးဝႃႈၶိုၼ်ႈမႃးၼႆ မၼ်းၵေႃႈႁဵတ်းႁႂ်ႈၵူၼ်းႁူႉၸၵ်း ယဝ်ႉၵေႃႈၵူၼ်းၵႂႃႇဢႅဝ်ႇၵၼ်ၼမ်ၼႃႇၼႆၼေႃႈ။ မၼ်းၼင်ႇ မၼ်းၸင်ႇဝႃႈ ပိုၼ်ႉတီႈဢႅဝ်ႇလႄႇလႄႈၸိူဝ်းၼႆႉၶႃႈ။ မၼ်းမီးတီႈဢႅဝ်ႇတီႈၼိုင်ႈၶႃႈဢေႃႈ။ ဢၼ်ၼႆႉမီးမႃးႁိုင်ၼႃႇယဝ်ႉၶႃႈ။ ၵူၺ်းၵႃႈ ဢမ်ႇယၢမ်ႈႁၼ်ၼႆ ပွၵ်ႈႁဵတ်းၼႆ ၽိူဝ်ႇၵမ်းၼႆႉ သိုဝ်ႇၶၢဝ်ႇၶဝ် ပိူၼ်ႈဢဝ်မႃးတၢင်ႇၼႆၼၼ်ႉၶႃႈၼေႃႈ ဝႃႈ တီႈဢႅဝ်ႇလႄႇၼႆႉ တီႈၼႆႈမီးဝႆႉၼႃႇ ၼႆၸိူဝ်းၼႆႉ ၽိူဝ်ႇဝႃႈ ဢွၵ်ႇၶၢဝ်ႇၵႂႃႇႁိုင်သင်ၼႆ ၵူၼ်းၵေႃႈမႃးဢႅဝ်ႇၵၼ်တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉ ၼႂ်းသုၼ်ႇတူဝ်ၶွင်ၶႃႈ ၶႃႈၵေႃႈဝူၼ်ႉဝႃႈ ဢေႃႈ သိုဝ်ႇဢၼ်ဝႃႈၼႆႉ ဢၵျွင်းဝႃႈ မၼ်းပဵၼ်ၼႆလူးၼႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼၼ်ႉလႄႈ ဢွၼ်တၢင်းတီႈႁဝ်းၶႃႈတေမႃးထၢမ်ၼႆႉ ႁဝ်းၶႃႈတေယွၼ်း ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ မိူၼ်ၸိူင်ႉဝႃႈ ၼႂ်းၼိုင်ႈဝူင်ႈတီႈပူၼ်ႉမႃးၼၼ်ႉၶႃႈၼႃႇၼေႃႈ ဢၼ်ၵေႃႈႁူပ်ႉၵႂႃႇထူပ်းၵႂႃႇႁၼ်မႃးႁေ ဢၼ်ၶႂ်ႈမႃးဢုပ်ႇမႃးၶႆႈၼႄပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈၼၼ်ႉၼေႃႈ ၵၢၼ်သိုဝ်ႇၼႂ်းလၢႆလၢႆဝၼ်းမႃးၸိူဝ်းၼႆႉ ႁဝ်းၶႃႈလႆႈတိတ်းတၢမ်း လႆႈႁၼ် သိုဝ်ႇၶွင် ဢၼ်မိူင်းထႆး ဢၼ်တေသၢင်ႈလူင်ပွင်ၸိုင်ႈ ဢၼ်တႃႇၶဝ်တေၵေႃႇတင်ႈလူင်ပွင်ၸိုင်ႈၶိုၼ်းၼႆႉ မၼ်းၵေႃႈလႆႈႁၼ်သိုဝ်ႇတင်းၼမ်ၼၼ်ႉၼႃႇၼေႃႈ။ ၵၢၼ်ၸႂ်ႉတိုဝ်းသိုဝ်ႇ ဢဵၼ်ႁႅင်းသိုဝ်ႇၼၼ်ႉ မၼ်းပဵၼ်ဢၼ်ဢဵၼ်ႁႅင်းဢၼ်ယႂ်ႇလူင်ႁႂ်ႈလႄႈ ႁဵတ်းႁႂ်ႈတုမ်ႉတိူဝ်ႉလႆႈ ႁဵတ်းႁႂ်ႈသၢင်ႈၽွၼ်းလီလႆႈ တေႃႇ ၵေႃႉလႂ်ၵေႃႉၼိုင်ႈ တေႃႇၸုမ်းလႂ်ၸုမ်းၼိုင်ႈ ၼႂ်းၵူႈၾၢႆႇၾၢႆႇလႆႈၼေႃႈ။ ၾၢႆႇၼိုင်ႈၵေႃႈ သိုဝ်ႇၼႆႉ မၼ်းယူႇတီႈဝႃႈ မၢင်ဢၼ်ၼႆႉ မၼ်းယူႇတီႈ ၼမ်ႉၼၵ်းၶွင်မၼ်းထႅင်ႈ။ ဢေႃႈ မၼ်းယူႇတီႈၼိူဝ်ႉႁႃ ယူႇတီႈၼိူဝ်ႉၼမ်ႉၵႂၢမ်း ၶေႃႈၵႂၢမ်း တူဝ်ၵႂၢမ်းမၼ်း ဢၼ်တီႈမီးၼမ်ႉၼၵ်းလႄႈ မီးၼမ်ႉၼၵ်း ယဝ်ႉၵေႃႈ သိုဝ်ႇၵႅၵ်ႉ သိုဝ်ႇပွမ် သိုဝ်ႇဢၼ်တႄႉ သိုဝ်ႇဢၼ်မီးတီႈမႃး သိုဝ်ႇဢၼ်မီးတီႈမႃး ၸိူဝ်းၼႆႉ မၼ်းႁဵတ်းႁႂ်ႈသိုဝ်ႇၼႆႉ မီးတင်းၵႃႈၶၼ်ၼႆလႄႈ မီးတင်းၵႃႈၶၼ် တင်းသွင်ဢၼ်ၸွမ်းၵၼ်။ ယွၼ်ႉပိူဝ်ႈၼႆလႄႈ ၼႂ်းၶၢဝ်းတၢင်းဝူင်ႈဝၢင်ႈမႃးၼႆႉ သိုဝ်ႇဢၼ်ၸႂ်ႉၼိူဝ်ဢွၼ်ႇလၢႆး ၼမ်သေပိူၼ်ႈသုတ်းၼႆႉ ၼႂ်းၵၢၼ်တႃႇတေၵေႃႇတင်ႈလူင်ပွင်ၸိုင်ႈမိူင်းထႆး ယၢမ်းလဵဝ် ဝၢႆးသေလႆႈလိူၵ်ႈတင်ႈမႃးယဝ်ႉ 3 လိူၼ် ဝၼ်းထီႉ 14 ပူၼ်ႉမႃးၼႆႉၼေႃႈ လႆႈ 3 လိူၼ်ယဝ်ႉၵေႃႈ ပႆႇၵေႃႇတင်ႈလူင်ပွင်ၸိုင်ႈလႆႈၼႆ။ ဢၼ်ၸိူဝ်းၼႆႉ မၼ်းပဵၼ်ဢၼ်ႁၼ်ၼိူဝ်ၼမ်ႉတွၼ်းၽွၼ်းလီမၼ်း ႁႂ်ႈပဵၼ်ၵၢၼ်သိုဝ်ႈမႃး တၢင်ႇၸိူဝ်ႉတၢင်ႇပိူင်ၼႆႉ ပႆႇဢွၵ်ႇ တေႁဵတ်းဢွၵ်ႇၽွၼ်းသင်မႃး။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၵဵဝ်ႇၵပ်းဝႆႉလွင်ႈၵၢၼ်သိုဝ်ႇလႄႈ ငဝ်းလၢႆးတီႈၼႂ်းမိူင်းထႆး ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းတွၼ်ႈၶွင်ၵၢၼ်သိုဝ်ႇၼႆႉၶႃႈၼေႃႈ မၢင်တီႈမၢင်တၢင်း တၢင်ႇဝၢၼ်ႈတၢင်ႇမိူင်း ၸိူဝ်းၼႆႉတႄႉၵေႃႈ မၼ်းၵေႃႈတေမီးမိူၼ်ၸိူင်ႉဝႃႈ သိုဝ်ႇဝႃႈသင်ဝႃႈ ၸိူဝ်းၼႆႉ တေမီးလၢႆႁွင်ႈၵၢၼ်ဝႃႈသင်ဝႃႈ ၸိူင်ႉၼႆၶႃႈၼေႃႈ။ ႁႅဝ်လႄႈ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တီႈၼႂ်းတူင်ႇဝူင်းၶွင်တႆးႁဝ်းၶႃႈၼႆႉ ႁႅဝ်လႄႈ မိူၼ်ၸိူင်ႉဝႃႈ သိုဝ်ႇၼႆႉ မၼ်းႁၼ်ထိုင်ဝႃႈ မၼ်းတေမီးၽွၼ်းလီၸိူင်ႉႁိုဝ်ႁႄႉၼႆ ႁဝ်းၶႃႈတေၵႂႃႇပဵၼ်တွၼ်ႈၶႃႈၼေႃႈ။ မၼ်းတေမီးၽွၼ်းလီၸိူင်ႉႁိုဝ် ပေႃးယဝ်ႉၵေႃႈ ၶေႃႈယုပ်ႈယွမ်းႁႄႉၼႆၶႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ ၶႂ်ႈယွၼ်းႁူဝ်ပဝ်ႈၵေႃႈလီလၢႆးၶႃႈ ၸွႆႈပၼ်တၢင်းႁၼ်ထိုင်ဝႃႈ ၼႂ်းတွၼ်ႈၶွင်ၵၢၼ်သိုဝ်ႇ ၼႂ်းတူင်ႇဝူင်းႁဝ်းၶႃႈၼၼ်ႉၶႃႈၼေႃႈ ဝႃႈ မိူဝ်ႈလဵဝ်ၵူႈဝၼ်းၼႆႉ ႁဝ်းၶႃႈၸႂ်ႉသိုဝ်ႇၵေႃႈ ၼႂ်းတၢင်းတီႈလႂ် တီႈဢၼ်ၶေႃႈယုပ်ႈယွမ်းမၼ်းၼႆႉ မီးၸိူင်ႉႁိုဝ်ၽွင်ႈၶႃႈၼေႃႈ။ မၼ်းသိုဝ်ႇၼႆႉ ဢၼ်လီဢၼ်ယုပ်ႈယွမ်းၼၼ်ႉ ႁဝ်းမႃးတူၺ်းၵၢပ်ႈၸွမ်းၵၢပ်ႈပၢၼ်မၼ်းၵွၼ်ႇၼေႃႈ။ မၼ်းႁိူဝ်ႈမႃးၸွမ်းၵၢပ်ႈပၢၼ် ၵူႈပွၵ်ႈသွင်ၽႂ် ယၢမ်ႈတူၺ်းၼင် ရူဝ်ႇမီႇဢူဝ်ႇ ၸူႇလီႇယႅတ်ႉၵေႃႈမူႇ ၸိူင်ႉၼၼ် လႄႈ ၵဵဝ်ႇၵပ်းလွင်ႈတၢင်းႁၵ်ႉၼၼ်ႉ ယွၼ်ႉပိူဝ်ႈဝႃႈ သိုဝ်ႇလိၵ်ႈ သိုဝ်ႇၼႆႉ မၼ်းၵေႃႈမီးလၢႆဢၼ်ၼၼ်ႉၼႃႇ။ သိုဝ်ႇဢၼ်ပဵၼ်သၢၼ် သိုဝ်ႇသၢၼ်ဢၼ်ဝႃႈၼၼ်ႉ ပဵၼ်တၢင်းလိၵ်ႈတၢင်းလၢႆး ယဝ်ႉၵေႃႈ သိုဝ်ႇထႅင်ႈဢၼ်ၼႆႉ ပဵၼ်တၢင်းလၢတ်ႈတၢင်းၸႃ ပဵၼ်တၢင်းသူပ်းတၢင်းၵႂၢမ်း။ သိုဝ်ႇထႅင်ႈဢၼ်ၼႆႉ ပဵၼ်တၢင်းဢၼ်ၽၢင်ႁၢင်ႈႁဵတ်းၼႄ ၽၢင်ႁၢင်ႈဢွၵ်ႇၼႄ။ ဢၼ်ၼၼ်ႉၼႆႉ ပဵၼ်သိုဝ်ႇဢၼ်လႆႈႁဵတ်းႁႂ်ႈၽၢႆႇၼိုင်ႈ ၼၼ်ႉၵေႃႈ ၵေႃႉလႂ်ၵေႃႉၼိုင်ႈ တေႃႇၼႃႈႁဝ်းၼၼ်ႉ လႆႈႁူႉၸွမ်း ၼႂ်းၽၢင်ႁၢင်ႈႁဝ်းၵေႃႈလီ။ သိုဝ်ႇၵၢႆးၼႆႉၼႃႇ သိုဝ်ႇၵႃႇယၵႂႃႇ ႁဝ်းဝႃႈ သိုဝ်ႇၵႃႇယ သိုဝ်ႇၵၢႆးၼၼ်ႉ မၼ်းပဵၼ်ဢၼ်တူဝ်ႁဝ်း ၽၢင်ႁၢင်ႈႁဝ်း မိူၼ်ၼင်ႇ ဢၼ်ၵူၼ်းႁူၼူၵ်ႇၶဝ်ၸႂ်ႉသိုဝ်ႇၵူၼ်း ဢၼ်ၽႃႇသႃႇမိုဝ်းၼၼ်ႉ ၸိူဝ်းၼၼ်ႉမၼ်းၵေႃႈပဵၼ်သိုဝ်ႇတၢင်းၽႃႇသႃႇမိုဝ်းၼၼ်ႉၼႃႇၼေႃႈ။ ၸႂ်ႉၽႃႇသႃႇ ၸႂ်ႉမိုဝ်း ႁဵတ်းလၢတ်ႈ ဢဝ်မိုဝ်းလၢတ်ႈၼၼ်ႉ ၵူၼ်းဢၼ်ၶဝ်ႈၸႂ် ၵူၼ်းဢၼ်လႆႈႁဵၼ်းႁူႉၵေႃႈ တေၶဝ်ႈၸႂ်။ မိူၼ်ၼင်ႇသိုဝ်ႇသၢၼ်ၼႆႉၵေႃႈ ပဵၼ်သိုဝ်ႇတၢင်းလိၵ်ႈတၢင်းလၢႆးၼေႃႈ၊ သိုဝ်ႇတၢင်းသူပ်းတၢင်းၵႂၢမ်းၼေႃႈ။ တၢင်းတေႃႈလဵဝ်ၼႆႉ မၼ်းၵေႃႈမီးတၢင်းသူဝ်ႇသျႄႇမီႇတီႇယႃႇၶဝ်ၼေႃႈ၊ တၢင်းထီႇဝီႇ တၢင်းဢွၼ်ႇလၢႆး တၢင်းယၢင်ႇၵူႈလၢႆလၢႆဢၼ်ၼၼ်ႉၼႃႇ။ မိူဝ်ႈလဵဝ် မိူၼ်ၼင်ႇဢၼ်ဝႃႈမိူဝ်ႈၵႆႈၼႃႇ ၼင်ဢၼ်ၶဝ်သၢင်ႈမႃး ရူဝ်ႇမီႇဢူဝ်ႇ ၸူႇလီႇယႅတ်ႉၼၼ်ႉ ယွၼ်ႉပိူဝ်ႈဝႃႈ ၵႂႃႇသူင်ႇလိၵ်ႈမၼ်းထိုင်ၼၼ်ႉၼႃႇ။ ဢေႃႈ သိုဝ်ႇၼႆႉ ၵူႈပွၵ်ႈၼၼ်ႉ မၼ်းၵၢၼ်သိုဝ်ႇၼႆႉ ပဵၼ်ၸႂ်ႉလိၵ်ႈ တႃႇတေၵႂႃႇထိုင်ၼၼ်ႉ ၵေႃႉၵေႃႈၶဝ်ႈၸႂ်ၽိတ်းလႄႈၵေႃႈ ဝႃႈၵိၼ်ယႃႈတၢႆပႅတ်ႈ။ ၼၼ်ႉၼႃႇ တၢင်းႁၵ်ႉၶဝ်ၵေႃႈ လႆႈလူႉလႅဝ်ၵႂႃႇ။ ၽိူဝ်ႇၵႂႃႇႁၼ်ၵေႃႉတၢႆၵေႃႈ မၼ်းၵေႃႈႁႅမ်တူဝ်တၢႆၶိုၼ်းၼႆ။ ၸိူင်ႉၼႆ မၼ်းပဵၼ်သိုဝ်ႇဢၼ်ၽိတ်းၽၢတ်ႇၼၼ်ႉၼႃႇၼေႃႈ၊ သိုဝ်ႇဢၼ်ထိူင်းဢဝ်ၸႂ်ၵႂႃႇ။ ၵေႃႈႁႂ်ႈမၼ်းတူၺ်း မိူၼ်ၸိူင်ႉမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဢၼ် ၶိုတ်းၸၼ်ႉၶိုၼ်ႈယႂ်ႇ ၽႂ်ၵေႃႈဢွၵ်ႇလႆႈ ၽႂ်ၵေႃႈႁဵတ်းလႆႈသိုဝ်ႇၼႃႇ၊ ၽႂ်ၵေႃႈပဵၼ်တူၼ်ႈသိုဝ်ႇ သၢင်ႈၶၢဝ်ႇ ႁဵတ်းၶၢဝ်ႇဢွၵ်ႇမႃးလႆႈ။ ၵူၺ်းၵႃႈ မၼ်းၸင်ႇမီးလွင်ႈယုမ်ႇယမ်လႆႈၼႆ ဢၼ်ဝႃႈ သိုဝ်ႇဢၼ်ယူႇၼႂ်း မိူၼ်ၼင်ႇၽူႈတွႆႇႁွၵ်ႈၼႆႉ မၼ်းမီးသိုဝ်ႇၶွင်မၼ်းဝႃႈ သိုဝ်ႇၼႂ်းပိုၼ်ႉတီႈၶွင်မၼ်း လႅင်ႇၶၢဝ်ႇတီႈမႃးၶွင်မၼ်း ယဝ်ႉၵေႃႈ သိုဝ်ႇဢၼ်ဝႃႈ လႅင်ႇၶၢဝ်ႇဢၼ်တီႈမႃးၵူႈတီႈ ဢၼ်မႃးၵူႈတီႈၼႆႉ ႁဝ်းၸင်ႇမၼ်ႈၸႂ်ႁဝ်းဝႃႈ မၼ်းပဵၼ်သိုဝ်ႇဢၼ်တႄႉ မၼ်းၸင်ႇပဵၼ်ၶၢဝ်ႇဢၼ်တႄႉ။ ပေႃးသိုဝ်ႇၶွင်လႅင်ႇၶၢဝ်ႇၶွင်ႁဝ်းၼႆႉ ႁဝ်းတေႁူႉဝႃႈ ၵႂႃႇႁၼ်ဢဝ်ၼႄႇ ၵႂႃႇတူၺ်းဢဝ်ၼႄႇ မၼ်းပဵၼ်ၸိူင်ႉၼႆဢဝ်ၼႄႇ ၸႂ်ႈဢဝ်ၼႄႇ ၼႆ ၸိူင်ႉၼၼ် ႁဝ်းၸၢင်ႈလၢတ်ႈလႆႈ ဢၼ်တႄႉမၼ်း ဢၼ်မႅၼ်ႈမၼ်း ဢၼ်မႅၼ်ႈယမ်မၼ်းဝႃႈ။ ပေႃးသိုဝ်ႇဢၼ်ႁဝ်းဢမ်ႇလႆႈႁၼ် ႁဝ်းၵႂႃႇ ၵမ်းၼႆႉ မၢင်ၸိူဝ်းၵေႃႈ ယူႇၼိူဝ်ဢွၼ်ႇလၢႆးလႄႈ ႁၼ်ၶၢဝ်ႇၼိူဝ်ဢွၼ်ႇလၢႆး ၵမ်းၼႆႉ သိုဝ်ႇဢၼ်ၼၼ်ႉ မၼ်းၸင်ႇၸႂ်ႈတႄႉ။ သိုဝ်ႇဢၼ်ၼၼ်ႉ မၼ်းၸင်ႇၸႂ်ႈ။ မိူၼ်ၼင်ႇၶဝ်မီး ၾဵၵ်ႉၼိဝ်းၼႆႉ မၼ်းၵေႃႈမီးထႅင်ႈ ၶၢဝ်ႇပွမ်ထႅင်ႈၼၼ်ႉၼႃႇၼေႃႈ။ သိုဝ်ႇဢၼ်မၼ်းၵေႃႈၼႆ။ ပေႃးၸိူင်ႉၼၼ်ၼႆ ဢၼ်ႁဝ်းယုမ်ႇသိုဝ်ႇၼႆႉ ပေႃးႁဝ်းဢမ်ႇမေႃၸႂ်ႉ ႁဝ်းဢမ်ႇမေႃထတ်းတူၺ်းၼႆၵေႃႈ ႁဝ်းၵေႃႈၸၢင်ႈၸႂ်ႉသိုဝ်ႇသေလႄႈ ၽိတ်းၽိတ်းၽူၼ်ၽူၼ်။ ပေႃးၽိတ်းၽိတ်းၽူၼ်ၼႆ မၼ်းၵေႃႈတေၸၢင်ႈတုမ်ႉတိူဝ်ႉ တူဝ် တႃႇတူဝ်ႁဝ်းၶိုၼ်း လႄႈ ပေႃးဝႃႈမၼ်းသိုဝ်ႈၸႂ်ႈထုၵ်ႇမႅၼ်ႈ ႁဝ်းမေႃထတ်းသၢင် ထတ်းထွင် ထုၵ်ႇမႅၼ်ႈလႄႈၵေႃႈ မၼ်းၵေႃႈၸၢင်ႈသၢင်ႈပၼ်ၽွၼ်းလီၶွင်ႁဝ်း။ မိူၼ်ၼင်ႇၵူၼ်းလဵၼ်ႈႁုၼ်ႈ သိုဝ်ႇတေၶိုၼ်ႈ ႁုၼ်ႈတေၶိုၼ်ႈတေလူင်း ၼႆႉမၼ်းၵေႃႈယူႇၼႂ်းၵၢၼ်တူၺ်းသိုဝ်ႇ တူၺ်းၶၢဝ်ႇၼၼ်ႉ ၼေႃႈ လဵပ်ႈႁဵၼ်းၸွမ်းၶၢဝ်ႇၼၼ်ႉ ဝႃႈ မိူဝ်ႈၼႆႉ ငိုၼ်းၼၼ်ႉၼႃႇၼေႃႈ ႁဝ်းလဵၼ်ႈႁုၼ်ႈ မိူၼ်ၼင်ႇႁဝ်း ငိုၼ်းတေၶိုၼ်ႈၼႆႉ မိူၼ်ၼင်ႇ ၵူၼ်းပီႈၼွင်ႉႁဝ်း ဢၼ်ယူႇတၢင်းၼႂ်းမိူင်းၵေႃႈလီ တၢင်းမိူင်းထႆးၵေႃႈလီ ဢၼ်လႅၵ်ႈငိုၼ်းၵၼ် ပိၼ်ႇငိုၼ်းၵၼ်ၼႆႉ ငိုၼ်းၶိုၼ်ႈၵႃႈႁိုဝ် ငိုၼ်းလူင်းၵႃႈႁိုဝ် ငိုၼ်းထႆးၵႃႈႁိုဝ် ငိုၼ်းမၢၼ်ႈၵႃႈႁိုဝ် ဢၼ်ၸႂ်ႉၵၼ်ၵမ်ႈၼမ် ဢၼ်လႅၵ်ႈပိၼ်ႇၵၼ်ၵမ်ႈၼမ်ၼႆႉ ပီႈၼွင်ႉတႆးႁဝ်း ၸႂ်ႉလႅၵ်ႈငိုၼ်းမၢၼ်ႈငိုၼ်းထႆး မိူဝ်ႈၼႆႉ ၵႃႈၶၼ်မီးၵႃႈႁိုဝ် ဝၼ်းလႄႈဝၼ်းၵေႃႈ ပိူင်ႈၵၼ်ၼၼ်ႉၼႃႇ။ ၵေႃႈလႄႈ ပေႃးႁဝ်းဢမ်ႇလႆႈၵႂႃႇ လဵပ်ႈႁဵၼ်း ႁူႉၸွမ်းတႄႉတႄႉ ႁဝ်းဢမ်ႇလႆႈသိုၵ်းသႃတႄႉတႄႉၼႆ ၵေႃႈလႄႈ ပိူၼ်ႈလႅၵ်ႈလႆႈၼမ် ႁဝ်းသမ်ႉလႅၵ်ႈလႆႈဢေႇၼၼ်ႉၼႃႇ ၵေႃႈၵႂႃႇၺႃး တႄႉတႄႉၼႆႉ ၶၼ်မိူဝ်ႈၼႆႉ မီးၵႃႈၼႆႉ ၶၼ် ၵေႃႈလႄႈ မၼ်းၵေႃႈ ႁူဝ် 10 ပႅၵ်ႉ ႁူဝ် 10 ပႅၵ်ႉ 20 ပႅၵ်ႉ 40-50 ပႅၵ်ႉဝႆႉၵေႃႈ ပေႃးဝႃႈငိုၼ်းပဵၼ်သႅၼ်သႅၼ်မႃးၼႆ ဢၼ်ၸိူဝ်းၼၼ်ႉၵေႃႈ မၼ်းၵေႃႈၼမ်ၶိုၼ်ႈၼၼ်ႉၼႃႇၼေႃႈ။ ႁဝ်းဝႃႈ ၶၼ်ငိုၼ်းမၼ်းၼမ်ၶိုၼ်ႈ။ ပေႃးၸိူင်ႉၼႆ သိုဝ်ႇၼႆႉ မၼ်းမီးၵႃႈၶၼ်တေႃႇၸီးဝိတ်ႉမိူဝ်ႈလဵဝ်ၼႆႉ ၸီးဝိတ်ႉပရၸမ်ဝၼ်း ၸီးဝိတ်ႉၵိုၵ်းဝၼ်းၶွင်ႁဝ်းၼႆႉ မၼ်းလႆႈလဵပ်ႈႁဵၼ်းသိုဝ်ႇၵူႈဝၼ်းၼၼ်ႉ။ ပေႃးႁဝ်းတူၵ်းလိုၼ်းၶၢဝ်ႇၼႆၵေႃႈ ႁဝ်းၵေႃႈတေဢမ်ႇႁူႉသင်၊ ပေႃးႁဝ်းဢမ်ႇႁူႉသင်ၵေႃႈ တေၸၢင်ႈထုၵ်ႇပိူၼ်ႈလႅၼ်ႁဝ်းလႆႈ။ ဢေႃႈၶႃႈ ၵေႃႈတေလႆႈဝႃႈ ၵၢၼ်ၸႂ်ႉတိုဝ်းသိုဝ်ႇၼႆႉ မၼ်းၵေႃႈမီးၽွၼ်းလီ လၢႆလၢႆတွၼ်ႈၶႃႈၼေႃႈ။ ႁူမ်ႈပႃးထိုင်ၵူၼ်းတီႈႁဵတ်းၵၢၼ်ပၢႆးမၢၵ်ႈမီးၶဝ်လႄႈ ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးလႄႈ ၸိူဝ်းၼႆႉ မၼ်းၵေႃႈလႅၵ်ႈလၢႆႈယူႇတႃႇသေႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ သေယဝ်ႉလႄႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉၵေႃႈ ၶဝ်ႈထိုင်သိုဝ်ႇၼႆႉ တိူဝ်းၼမ်မႃးၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေၸႂ်ႉ မိူၼ်ၸိူင်ႉဝႃႈ သိုဝ်ႇသူဝ်ႇသျႄႇမီႇတီႇယႃႇ ၸိူင်ႉၼႆၶႃႈ။ ႁဝ်းဝႃႈ ပႆႇၸႂ်ႈပဵၼ်သိုဝ်ႇတီႈဝႃႈ ပဵၼ်ၶၢဝ်ႇ ပိူၼ်ႈၽၢဝ်ႇ ပိူၼ်ႈၽႄႈၶၢဝ်ႇငၢဝ်းၼၼ်ႉၶႃႈၼႃႇၼေႃႈ။ ၵၢၼ်ၶဝ်ႈထိုင်သိုဝ်ႇလႄႈ ၵၢၼ်ၸႂ်ႉတိုဝ်းၶွင်သိုဝ်ႇၶွင်ပီႈၼွင်ႉတႆးႁဝ်း ၵူႈဝၼ်းၼႆႉ ၸိူင်ႉၼႆၼႆႉ ဢၼ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈ ယွၼ်ႉပိူဝ်ႈၸႂ်ႉသိုဝ်ႇၸႂ်ႉသင်ႁေၵေႃႈ ၽိတ်းၵၼ်ၸိူင်ႉၼႆၵေႃႈမီးၶႃႈၼေႃႈ၊ ၽိတ်းၽႅၵ်ႇၵၼ် ၼႃႈႁိူၼ်းတႅၵ်ႇယၢႆႈဝႃႈ ၸိူင်ႉၼႆ။ ဢၼ်ၼႆႉ ႁၼ် ႁဝ်းမႃးတူၺ်းၼႂ်းၽွၼ်းလီၶွင်မၼ်းၵွၼ်ႇၼေႃႈ။ ဢေႃႈၶႃႈ သိုဝ်ႇဢၼ်ဝႃႈၼၼ်ႉ မိူၼ်ၼင်ႇၵူႈပွၵ်ႈလႄႈ ပူၼ်ႉမႃးမိူဝ်ႈ 30-40 ပီၸိူဝ်းၼၼ်ႉ ပေႃးဝႃႈလုၵ်ႈလၢၼ်ၵေႃႈလီ ပီႈၼွင်ႉၵေႃႈလီ ဢၼ်မႃးပႅတ်ႈမိူင်းထႆးဢဝ်ၼႆႉ ဢမ်ႇၸၢင်ႈတိတ်းတေႃႇၵၼ်။ ဢေႃႈ ပေႃးဢမ်ႇၸၢင်ႈတိတ်းတေႃႇၵၼ်ၵေႃႈ ဢမ်ႇႁူႉဝႃႈ ၽႂ်ၵေႃႈယူႇၵေႃႈလႆႈ ပဵၼ်ႁိုဝ်တၢႆႁိုဝ် ၵိုတ်းႁိုဝ်ယူႇႁိုဝ်ၵေႃႈ ဢမ်ႇႁူႉ။ မီးလုၵ်ႈမီးလၢင်း မီးပဵၼ်ၽႂ်ပဵၼ်ၽီၵေႃႈ ဢမ်ႇႁူႉၸၵ်းၵၼ်။ ၵေႃႈၼႆ ပေႃးမႃးတူၺ်းမိူဝ်ႈလဵဝ်ၼႆႉ လႆႈဢုပ်ႇၵၼ်ၵူႈဝၼ်း ဢုပ်ႇၵၼ်ၵူႈဝၼ်းၵေႃႈလႆႈၼႃႇ တင်းပီႈတင်းၼွင်ႉ တင်းပေႃႈတင်းမႄႈၼႆႉ တင်းလုၵ်ႈတင်းလၢၼ်ၼႆႉ ဢၼ်ပီႈၼွင်ႉ ဢၼ်မီးယူႇတၢင်းၼႂ်းမိူင်းတႆးမိူင်းထႆး ၸၢင်ႈဢုပ်ႇၵၼ်တိတ်းတေႃႇၵၼ် ယဝ်ႉၵေႃႈႁၼ်ၼႃႈၵၼ်ထႅင်ႈ။ ၸိူင်ႉၼႆ ဢၼ်ၼႆႉမၼ်းပဵၼ်သိုဝ်ႇဢၼ်ပဵၼ်ၽွၼ်းလီတေႃႇတူဝ်ႁဝ်းၼေႃႈ ႁဵတ်းႁႂ်ႈႁဝ်းလႆႈယူႇၵႆၵၼ်ၵေႃႈ မၼ်းၸမ်ၵၼ်ႁၼ်ၼႃႈၵၼ်ၼၼ်ႉၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵႂႃႇၵေႃႈ ပေႃးဢမ်ႇလႆႈငိၼ်းၶၢဝ်ႇငိၼ်းငၢဝ်းၵၼ်ၼေႃႈ တႃႇတေတႅမ်ႈလိၵ်ႈ သူင်ႇၸူးႁႃၵၼ်ၵေႃႈ ပဵၼ်လိူၼ်လိူၼ်မၼ်း။ မိူၼ်ၼင်ႇ မိူဝ်ႈၵူႈပွၵ်ႈ ၶဝ်ႁဵတ်းၶၢဝ်ႇယူႇၼႂ်းတီႈ DVB ၼေႃႈ သဵင်တႆးၼႂ်း DVB တီႈၼေႃးဝေးၼႆႉ တႃႇတေတိတ်းတေႃႇၵၼ်တင်းၼႂ်းမိူင်းတႆးၼႆႉ ၸႂ်ႉၶၢဝ်းယၢမ်းပဵၼ်လိူၼ်။ ဢေႃႈ ပေႃးၼိုင်ႈ ၾူၼ်း ထူဝ်းရသပ်းၵေႃႈဢမ်ႇမီးၵၼ်။ သွင် တႃႇတေသူင်ႇလိၵ်ႈသူင်ႇလၢဝ်းႁႃၵၼ်ၼၼ်ႉၵေႃႈ မၼ်းၵေႃႈထုၵ်ႇၺႃးလွင်ႈၵိတ်ႇၵၼ်ၼမ်။ တႃႇတေ ၶၢဝ်ႇၼၼ်ႉ တႃႇတေမႃး ၽႂ်ၵေႃႈ ဢမ်ႇႁတ်းဢဝ်မႃး၊ ပေႃးဢဝ်မႃးၵေႃႈ တေတေႃႇထိုင်ၸၼ်ႉၸၼ်ႉၼၼ်ႉ လုၵ်ႉဢဝ်ၼႂ်းမိူင်းဢႆႈ မႃးထိုင်လႅၼ်လိၼ် လႅၼ်လိၼ် မႃးၶဝ်ႈမႃးၼႂ်းမိူင်းထႆးၸိူဝ်းၼၼ်ႉ တေႃႇထိုင်ၽႅဝ်ၼႂ်းမိုဝ်းၸိူဝ်းၼၼ်ႉ မၼ်းၸႂ်ႉၶၢဝ်းယၢမ်းပဵၼ်လိူၼ်။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼၼ်ႉၼႆႉ ၵၢၼ်ႁဵတ်းၵၢၼ်ၶၢဝ်ႇ ၵၢၼ်သိုဝ်ႇၼႆႉ မၼ်းၵေႃႈ ယၢပ်ႇၽိုတ်ႇတႄႉတႄႉၵွၼ်ႇ။ ၵေႃႈၼႂ်းမိူဝ်ႈၼႆႉၼႆႉ ပဵၼ်တီႈလႂ် ႁဵတ်းသင်တီႈလႂ်ၼႆႉ ၵမ်းလဵဝ်ၵေႃႈႁူႉ။ ၵမ်းလဵဝ် ဢမ်ႇပူၼ်ႉ ဢမ်ႇထိုင်ၸူဝ်ႈမူင်းဝႃႈ။ ဢမ်ႇလၢႆၼႃးထီးၵေႃႈ မၼ်းၵေႃႈၶၢဝ်ႇၼႃႇ ၶိုၼ်ႈမႃးဢွၵ်ႇမႃး။ ၵေႃႈလႄႈ ၸိူဝ်းၼႆႉ မၼ်းပဵၼ်ၽွၼ်းလီ မိူၼ်ၸိူင်ႉၵူၼ်းၵႃႉၵူၼ်းၶၢႆၵေႃႈမိူၼ်ၵၼ်။ ဢၼ်ၼႆႉၶၢႆၵၢင် ဢၼ်ၼႆႉမီးၵၢင် ဢၼ်ၼႆႉ မိူဝ်ႈလဵဝ်ၼႆႉ ၶဝ်ၵေႃႈသိုဝ်ႉသူင်ႇ ၶူဝ်းသိုဝ်ႉသူင်ႇၵၼ် လုၵ်ႉမိူင်းတႆးမိူင်းထႆးဝႃႈၸိူင်ႉၼႆ ၶဝ်သူင်ႇၵၼ်ၵႂႃႇသူင်ႇၵၼ်မႃး ၵူၼ်းၵႃႉၵူၼ်းၶၢႆၸိူင်ႉၼႆၵေႃႈ မၼ်းၵေႃႈပဵၼ်ၽွၼ်းလီၼၼ်ႉ။ ဢၼ်ၼႆႉ ႁဝ်းမႃးတူၺ်းၼိူဝ် ႁၼ်ၼိူဝ်ၽွၼ်းလီဝႃႈ ၵၢၼ်ၸႂ်ႉသိုဝ်ႇၼႃႇ။ ယဝ်ႉၵေႃႈ ထႅင်ႈဢၼ်ၵေႃႈ ႁဵတ်းႁႂ်ႈႁဝ်းၼႆႉ ဢုပ်ႇဢူဝ်းၵၼ်လႆႈငၢႆႈ၊ ဢမ်ႇၺႃးတူဝ်ၵၼ် ဢမ်ႇထူပ်းတူဝ်ၵၼ် ဢမ်ႇႁၼ်ၼႃႈၵၼ်ၵေႃႈ ႁဝ်းၵေႃႈဢုပ်ႇဢူဝ်းၵၼ်လႆႈ။ ဢမ်ႇဝႃႈလွင်ႈၵၢၼ်ၾိင်ႈငႄႈလိၵ်ႈလၢႆး ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်း ၵၢၼ်ဝၢၼ်ႈၵၢၼ်မိူင်းၵေႃႈလႄႈ ၸိူင်ႉၼႆ ႁဝ်းႁဵတ်းႁႂ်ႈႁဝ်းၸၢင်ႈဢုပ်ႇဢူဝ်းၵၼ်လႆႈ ၵူႈမိူဝ်ႈၵူႈၶိင်ႇၶၢဝ်းယၢမ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႆႉပဵၼ်ၽွၼ်းလီတႃႇၽူႈၸႂ်ႉသိုဝ်ႇ။ ၵမ်းၼႆႉ ၽွၼ်းၸႃႉဢၼ်ၽူႈၸႂ်ႉသိုဝ်ႇ မၼ်းၵေႃႈပဵၼ်တင်းဢၼ်ၽွၼ်းၸႃႉၼႃႇ ပဵၼ်တင်းၽူႈႁဵတ်းဢွၵ်ႇသိုဝ်ႇ ၽူႈသၢင်ႈသိုဝ်ႇၼႆႉ ၸွင်ႇၸႂ်ႈ ပဵၼ်ၸႂ်ႈၸုမ်းသိုဝ်ႇဢႃႈ ၸွင်ႇၸႂ်ႈ။ ပေႃးဝႃႈဢမ်ႇၸႂ်ႈၼႆ မၼ်းႁူႉၽွင်ႈ ႁူႉၽွင်ႈၼႆ လၢတ်ႈဢွၵ်ႇမႃးၸိူင်ႉၼၼ် ႁဵတ်းႁႂ်ႈပိူၼ်ႈၶဝ်ႈၸႂ်ၽိတ်း ထွမ်ႇၽိတ်း ထွမ်ႇပိူင်ႈဝႃႈ ဢၼ်ၼၼ်ႉပဵၼ်ၼႆ ဢၼ်ၼႆႉပဵၼ်ၼၼ် ဝႃႈၸိူင်ႉၼႆ ႁဵတ်းႁႂ်ႈၶဝ်ႈၸႂ်ၽိတ်းၵၼ်။ ၵူႈဝၼ်းၼႆႉ ဢၼ်တႆးႁဝ်း ၽိတ်းၵၼ်မေႃးၵၼ် ဢမ်ႇၸႂ်ႈ ဢမ်ႇၵွမ်ႉၵႃႈတႆးႁဝ်းၵူၺ်းၵွၼ်ႇၼေႃႈ၊ မၼ်းၵေႃႈ မၼ်းမီးလၢႆၸၢတ်ႈလၢႆၶိူဝ်းဝႆႉ ဢၼ်ၽိတ်းၵၼ် ထဵင်ၵၼ် လႃႇၵၼ် ၼႂ်းၽဵတ်ႉၸိူဝ်းၼႆႉ မၼ်းပဵၼ်ဢၼ်ၸႂ်ႉသိုဝ်ႇဢမ်ႇထုၵ်ႇတွင်ႈ ၸႂ်ႉသိုဝ်ႇဢမ်ႇမႅၼ်ႈ။ ယႃႇပေႁဵတ်းႁႂ်ႈ ယႃႇပေႁဵတ်းဝႃႈႁႂ်ႈႁဝ်းႁၵ်ႉၵၼ်ၼႃႇ၊ ႁဵတ်းႁႂ်ႈႁဝ်းလႆႈၸင်းၵၼ်ၶိုၼ်ႈ တႅၵ်ႇၵၼ်ၶိုၼ်ႈ။ မိူၼ်ၸိူင်ႉၼုမ်ႇၼုမ်ႇသၢဝ်သၢဝ် ၶဝ်ၵေႃႈမီးပၼ်ႁႃ ဢဝ်ႁၢင်ႈတၢင်ႇၵေႃႉမႃးသႂ်ႇလႄႈ တိတ်းတေႃႇၵၼ် ၸိပ်ႇၵၼ် ႁၵ်ႉၵၼ် ယွၼ်ႉႁၵ်ႉၵၼ် ပေႃးမႃးႁၼ်တူဝ်တႄႉတႄႉ သမ်ႉဢမ်ႇၸႂ်ႈဢဝ်ၵၼ်ၼႃႇ။ ၸိူင်ႉၼၼ် မၼ်းၵေႃႈ ၸိူင်ႉၼႆ မၼ်းပဵၼ်ဢၼ်ႁဵတ်းၽိတ်း ၸၼ်ႇယႃႇပၼ်ႇသိုဝ်ႇၼႃႇ ၸရိယထမ်းၶွင်သိုဝ်ႇၼၼ်ႉၼေႃႈ။ ႁဝ်းပွင်ႇဝႃႈ ၸရိယထမ်းၶွင်သိုဝ်ႇၼႃႇ ၵူၼ်းႁဝ်းတေၸႂ်ႉသိုဝ်ႇၼႆႉ ၶဝ်ၵေႃႈတေလႆႈမီး ႁဵတ်းသင်ၵေႃႈတေလႆႈမီး ပေႃးဝႃႈ ၵႂၢမ်းပုတ်ႉထၽြႃးပဵၼ်ၸဝ်ႈဝႃႈၵေႃႈ တေလႆႈမီးသိၼ်မီးထမ်းယူႇၼၼ်ႉၼႃႇ မႃးတေႁဵတ်းသင် တၵ်းတေလႆႈမီး ဢမ်ႇၸႂ်ႈဝႃႈလွၵ်ႇလႅၼ်ပိူၼ်ႈ ဢမ်ႇၸႂ်ႈဝႃႈပႅတ်ႉပိူၼ်ႈ ႁႂ်ႈပိူၼ်ႈလူႉသုမ်းသေႁၢႆၸိူင်ႉၼႆ မၼ်းထုၵ်ႇလႆႈပဵၼ်ၼၼ်ႉၼႃႇ။ ဢၼ်ၼႆႉ ဢၼ်ႁဝ်းမႃးၶမ်ယူႇတီႈ ၵၢၼ်ၸႂ်ႉသိုဝ်ႇလႄႈ ႁဝ်းၸႂ်ႉဢမ်ႇထုၵ်ႇတွင်ႈၼၼ်ႉ ၸိူင်ႉၼင်ႇမိူၼ်ၸိူင်ႉဝႃႈၼႃႇ သၢင်ႈၶၢဝ်ႇၶိုၼ်ႈမႃး ႁဵတ်းႁႂ်ႈႁဝ်းတေႁၵ်ႉၵၼ်ၽွမ်ႉၵၼ် သမ်ႉႁဵတ်းၵႂႃႇပဵၼ် ႁဵတ်းႁႂ်ႈႁဝ်းတႅၵ်ႇၵၼ် ၸေႉၵၼ်ၼႄးၵၼ်။ ႁဝ်းၼႆႉ ၵႃႈၼႆႉ ဢၼ်ၼိုင်ႈၵေႃႈ သမ်ႉၵူၼ်းႁဝ်း ပေႃးဝႃႈမၼ်းမီးၸႂ်ဢတ်ႉတဝႆႉ ပေႃးမၼ်းမီးၸႂ်ဢတ်ႉတဝႆႉ ၵေႃႉၼၼ်ႉဝႃႈၼႆ ပေႃးၵေႃႉၼၼ်ႉၼႆ ၸိူင်ႉႁိုဝ်ၵေႃႈ တိုၼ်းႁပ်ႉ တၢႆၵေႃႈ တိုၼ်းၽဝ်ၽီၵၼ်ဝႃႈ ယၢင်ႇၸိူင်ႉ မိူၼ်ၸိူင်ႉၼၼ်ၼႃႇ။ ၸိူင်ႉၼႆ မၼ်းထုၵ်ႇလီပဵၼ် ၵူၼ်းႁဝ်းၼႆႉ ၼိုင်ႈဢၼ်ၼႆႉ မၼ်းၵေႃႈတေလႆႈမီးဝႃႈ မေႃထတ်းသၢင်တူၺ်းဝႃႈ ဢီႈသင်ပဵၼ်ဢီႈသင်။ ပေႃးႁဝ်းဢမ်ႇၶဝ်ႈၸႂ်ၼိူဝ်ၸိူင်ႉၼႆၼႆႉ ႁဝ်းမႃးထွမ်ႇၶၢဝ်ႇထွမ်ႇယၢင်ႇၵေႃႈ တေႃးသၶိုၼ်ႈၼိူဝ်ၽိုၵ်းၽိုၵ်းဢႃႈ။ လၢႆဝႃႈ ပိူၼ်ႈပေႃးႁၢမ်ႈႁႅတ်ႉၵၼ်ဝႃႈ ယႃႇပေတူၺ်းၶၢဝ်ႇလႄႈ ၸႂ်တိုၼ်ႇၶိုၼ်ႈၸွမ်းၵႂႃႇ။ ပေႃးၸႂ်တိုၼ်ႇတဵၼ်ႈၶိုၼ်ႈၸွမ်းၼႆ မၼ်းႁဵတ်းႁႂ်ႈ တေႃးသ မေႃးႁ ဢွၵ်ႇမႃး ႁဵတ်းႁႂ်ႈၶီငဝ် ႁဵတ်းႁႂ်ႈဢမ်ႇဢွင်ႇၼႂ်းၸႂ်ယူႇဝႃႈ ပီႈ တႄႉလဵဝ် ၼႂ်းမိူင်းထႆးၼႆႉဝႆႉ ပီႈၼွင်ႉၵူၼ်းမိူင်းထႆးၶဝ်တႄႉၼႆႉ ၶဝ်ၵပ်းၵိၼ်းၶမ်ၸႂ်တႄႉတႄႉဝႃႈ ၵဵဝ်ႇၵပ်းလွင်ႈဢၼ်တေပဵၼ်ၵေႃႇတင်ႈလူင်ပွင်ၸိုင်ႈၸိူဝ်းၼႆႉၼေႃႈ။ ၵမ်ႈၽွင်ႈၵေႃႈ မၼ်းမီးဢၼ်ၼၼ်ႉၵိတ်ႇၶႂၢင် ဢၼ်ၼႆႉၵိတ်ႇၶႂၢင်ႁႂ်ႈလႄႈ ပေႃးႁဝ်းတိတ်းတၢမ်းၸွမ်းသိုဝ်ႇဢၼ်ႁၼ်ယူႇ ဢၼ်ပဵၼ်ယူႇၸိူဝ်းၼႆႉၼႆ တေႃႈႁဝ်းၵေႃႈယင်းပႃးၵႂႃႇၸွမ်းၼၼ်ႉ မၢင်ပွၵ်ႈႁဝ်းၵေႃႈလူင်လႆၶဝ်ႈၵႂႃႇၸွမ်းႁေ ၵႂႃႇယူႇၼႂ်းၾၼ်ၶွင်သိုဝ်ႇၼၼ်ႉ။ ပေႃးႁဝ်းၵႂႃႇယူႇၼႂ်းၾၼ်ၶွင်သိုဝ်ႇၼႆ ႁဝ်းၵေႃႈတေလႆႈတုၵ်ႉၸွမ်းသိုဝ်ႇဢၼ်ၶၢဝ်ႇဢၼ်ႁဝ်းဢမ်ႇၶႂ်ႈယိၼ်း ဢၼ်တေလႆႈလီၸွမ်းသိုဝ်ႇဢၼ်ၶၢဝ်ႇဢၼ်ႁဝ်းလႆႈယိၼ်း။ ၸိူင်ႉၼၼ်မၼ်းတေမီးလၢႆလၢႆဢၼ်။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းဢၼ်ၵူႈဝၼ်းၼႆႉ ၽႂ်ၽႂ်ၵေႃႈၸႂ်ႉသိုဝ်ႇၵၼ်မူတ်းဢႃႈ။ မီးထူဝ်းရသပ်းၵူႈၵေႃႉ ၸႂ်ႉတင်းဢၼ်ဢွၼ်ႇလၢႆးၵူႈၵေႃႉ။ ၵွပ်ႈပိူဝ်ႈၼၼ်လႄႈ တေႃႈလဵဝ်ၼႆႉ မၼ်းၶိုၼ်ႈပဵၼ်ဝၢၼ်ႈၵၢပ်ႈပၢၼ် ဝၢၼ်ႈမိူင်းၶိုင်ႈယႂ်ႇၼႆ ၵမ်းၼႆႉ ၵၢၼ်တိုၵ်းၵၼ်ၵေႃႈ ဢဝ်မႃးၸႂ်ႉ ဢဝ်သိုဝ်ႇၼႆႉမႃးၸႂ်ႉ။ ၽၢႆႇၶဝ်တၢႆၼမ်မိူဝ်ႈ ၽၢႆႇႁဝ်းပေႉ ၽၢႆႇႁဝ်းတၢႆၼမ်မိူဝ်ႈ ၽၢႆႇႁဝ်းၵၢၼ်ႉ ၽၢႆႇယၢင်ႇၸိူဝ်းၼႆႉ မၼ်းႁဵတ်းႁႂ်ႈ ၵူၼ်းထွမ်ႇၵူၼ်းတူၺ်းမၼ်းၼႆႉ ၸႂ်တူၵ်း ၸႂ်ၶိုၼ်ႈၸွမ်းၼၼ်ႉၼႃႇ။ မိူၼ်ၼင်ႇႁဝ်းႁၼ်ယူႇၼႃႇ ႁဝ်းႁၼ်ယူႇၼႂ်းၾဵတ်ႉ ၼႂ်းယူႇထုပ်ႉဝႃႈ မိူင်းမၢၼ်ႈ ယိုဝ်းၵၼ်ယူႇလႄႈသင် ယူႇၶရဵၼ်းၶဝ် ရတ်ႉသျႃးၶဝ် ယိုဝ်းၵၼ်ယူႇလႄႈသင် ၸိူဝ်းၼႆႉ ႁဝ်းႁၼ်ၵမ်ႈတႃ တင်းၼႆႉ ႁဝ်းတေႁဝ်းဢမ်ႇလႆႈယူႇၼႂ်းပၢင်တိုၵ်း ၵေႃႈႁဝ်းႁၼ် ပေႃးႁဝ်းႁၼ်ၼႆ ၸိူဝ်းၼႆႉ မၼ်းပဵၼ်ဢၼ်ဝႃႈ ႁဵတ်းႁႂ်ႈၸႂ်ႁဝ်းၼႆႉ လႆႈၶီၸွမ်းဝႃႈ ဢေႃႈ ပေႃးၸိူင်ႉၼႆ ဝၢၼ်ႈမိူင်းတေပဵၼ်ၸိူင်ႉႁိုဝ် ၵၢၼ်မၢၵ်ႈမီးတေပဵၼ်ၸိူင်ႉႁိုဝ် ၵူႈဝၼ်းၼႆႉ မီးၶွင် မီးၶူဝ်းၶွင်ယၢင်ႇတေၵုၼ်ႇၵႃႉ သိၼ်ၵႃႉယၢင်ႇတေလူင်းဝႃႈ မီးတႄႉၵႃႈၶိုၼ်ႈၼႆႉ ပေႃးၵႃႈၶိုၼ်ႈၼႆႉ မိူဝ်ႈဝႃးႁဝ်းလႆႈငိုၼ်းလိူၼ် ႁဝ်းလႆႈငိုၼ်း 100 ၼၼ်ႉၼႃႇ မိူဝ်ႈဝႃးၼႆႉ ႁဝ်းသိုဝ်ႉလႆႈႁႃႈဢၼ်ၼႃႇ 100 ၼႃႇ။ မိူဝ်ႈၼႆႉ ႁဝ်း 100 ႁဝ်းသိုဝ်ႉလႆႈသၢမ်ဢၼ်ဝႆႉ။ ဢေႃႈ ပေႃးၸိူင်ႉၼၼ် မၼ်းတေဢမ်ႇပေႃးၵိၼ်လႃႈ။ မိူဝ်ႈဝႃး ႁဝ်းသိုဝ်ႉၵိၼ်ၶဝ်ႈ တၢင်ႇ 50 ဝၢတ်ႇ၊ မိူဝ်ႈၼႆႉ တၢင်ႇ 70 ဝၢတ်ႇ။ ငိုၼ်းႁဝ်း 100 ၼႆႉ ႁဝ်းဢမ်ႇၵိၼ်လႆႈသွင်တၢင်ႇႁဝ်း။ ၵွပ်ႈပိူဝ်ႈၸိူင်ႉၼႆၼႃႇ ၸိူင်ႉၼႆမၼ်း ပေႃးဝႃႈ ငဝ်းလၢႆးဝၢၼ်ႈမိူင်းလႅၵ်ႈလၢႆႈ ၵၢၼ်တိုၵ်း ပၢင်တိုၵ်း တိုၵ်း ပၢင်တိုၵ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈတိုၵ်းတီႈၵွင်ႈတီႈၵၢင်ႇၼႆၵႂႃႇ၊ တိုၵ်းတင်းသိုဝ်ႇ ၵူႈဝၼ်းၼႆႉ သိုဝ်ႇတိုၵ်းၵၼ် ဢဝ်သိုဝ်ႇၵႂႃႇလႄႈ တၢင်းပုၼ်ႉပဵၼ်ၼႆ တၢင်းၼႆႉပဵၼ်ၼၼ် ၵဝ်ယႃႉမႂ်း မႂ်းယႃႉၵဝ်ၼၼ်ႉၼႃႇ။ ပွင်ႇဝႃႈ ဢၼ်ႁဝ်းတူၺ်းဢမ်ႇတူဝ်ႈ ႁဝ်းဝူၼ်ႉထိုင်ၸိူင်ႉၼႆၵေႃႈ ႁဝ်းမႃးပႅင်းၸင်းတေႃႇၵေႃႉႁႃႉ ႁဝ်းမႃးထွမ်ႇဢဝ် သုၼ်ႇၵေႃႉလႂ်ၵေႃႉၼိုင်ႈ ဢၼ်ၸမ်ၸႂ်ႁဝ်း လၢတ်ႈၵူၺ်းႁႃႉၼႆ ၵၼ်ၼႆႉ ႁဵတ်းႁႂ်ႈၵၢၼ်တႅၵ်ႇယႅၵ်ႈၶွင်ႁဝ်းၼႆႉ သုင်ၶိုၼ်ႈ။ ၵၢၼ်ၽွမ်ႉႁူမ်ႈ ဢၼ်ဝႃႈၼၼ်ႉ မၼ်းၶႅၼ်းၸၢင်ႈႁႃတီႈလႂ်လႆႈဢႃႈ။ မၼ်းပဵၼ် ပေႃးမႃးတူၺ်းၼႆႉ ႁႂ်ႈႁဝ်း သေၸႂ် ၸႂ်တူၵ်း ၸႂ်ႁူင်ႈ။ မၢင်ၵေႃႉၵေႃႈ တႆးႁဝ်းၼႆႉ မၼ်းၶိုၼ်ႈယႂ်ႇလႆႈဢႃႈ ႁႅင်းဝၼ်းၼၼ်ႉၼႃႇ။ ပေႃးမၼ်းၸႂ် ပေႃးမႃးတူၺ်းၸိူင်ႉၼႆ မၼ်းၵေႃႈၸႂ်တူၵ်းၼၼ်ႉ။ ၵမ်းၼႆႉ ၵၢၼ်ၽွမ်ႉႁူမ်ႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈလူဝ်ႇမႃးသၢင်ႈ မၼ်းၵေႃႈဢမ်ႇၸႂ်ႈဝႃႈလူဝ်ႇမႃးလၢတ်ႈလွင်ႈၽွမ်ႉႁူမ်ႈ လွင်ႈၽွမ်ႉႁူမ်ႈ ႁဝ်းလူဝ်ႇၽွမ်ႉၵၼ် ႁဝ်းလူဝ်ႇၽွမ်ႉႁူမ်ႈၵၼ် မၼ်းဢမ်ႇၸႂ်ႈ။ ႁဝ်းတေႁဵတ်းႁိုဝ်လႆႈ ႁႂ်ႈႁဝ်းၽွမ်ႉၵၼ်လႆႈ၊ ႁဝ်းတေႁဵတ်းႁိုဝ်လႆႈ ႁႂ်ႈႁဝ်းဢုပ်ႇၵၼ်လႆႈ ႁဝ်းၶဝ်ႈႁႃၵၼ်လႆႈ။ ဢၼ်တေၽိတ်းၵၼ်ၼၼ်ႉ ႁဝ်းယႃႇပေဢဝ်မႃးဢုပ်ႇၵၼ်၊ ႁဝ်းယႃႇပေဢဝ်မႃးသၢင်ႈၶၢဝ်ႇ၊ ႁဝ်းယႃႇပေဢဝ်မႃးဢွၵ်ႇသိုဝ်ႇ။ ဢၼ်တေလီၵၼ်ၼၼ်ႉ ႁဝ်းသၢင်ႈ ႁဝ်းဢဝ်မႃးဢွၵ်ႇသိုဝ်ႇ ႁဝ်းဢဝ်မႃးသၢင်ႈသိုဝ်ႇ ႁဝ်းဢဝ်မႃးသၢင်ႈၶၢဝ်ႇ။ ပေႃးၸိူင်ႉၼၼ်ၼႆ ဢေႃႈ ၵူၼ်းတူၺ်းၵူၼ်းထွမ်ႇၵေႃႈ တေၸႂ်လီၶိုၼ်ႈၼႃႇ။ ၶႃသွင်ၵေႃႉ ၶႃသွင်ၵေႃႉၽိတ်းၵၼ် မိူဝ်ႈဝႃးၼႆႉ မိူဝ်ႈၼႆႉ ၶႃသွင်ၵေႃႉလၢတ်ႈတေႃႇၵၼ် ၸူမ်းၸွမ်းၶဝ်ဢႃႈ။ မၼ်းတေမီးၸိူင်ႉၼၼ်။ ၶႃႈ ၵူၼ်းၶဝ် ၵေႃႉၼၼ်ႉ ၶဝ်ၵေႃႈၽိတ်းၵၼ် ၵေႃႉၼၼ်ႉ မၼ်းၶွင်မၼ်းၵေႃႈ ပတ်ႉၶွင်မၼ်းၼၼ်ႉၼႃႇ ဢၼ်ၼႆႉ မၼ်းႁဵတ်းၶွင်မၼ်းၼႃႇ ဢၼ်ၼႆႉႁဵတ်းမၼ်းၼႃႇ။ ပေႃးႁဝ်းၵႂႃႇသၢင်ႈၸိူင်ႉၼႆၼႆႉ ႁဵတ်းႁႂ်ႈၶဝ်သွင်ၵေႃႉၶႅၼ်းၽိတ်းၵၼ်ၶိုၼ်ႈႁႅင်းတိၵ်းတိၵ်းၼႆႉ။ ၵူၼ်းၽၢႆႇၵဝ်မီးၼမ် ၵူၼ်းၽၢႆႇမႂ်းမီးၼမ်ၼႆၵေႃႈ မၼ်းသၢင်ႈၶိုၼ်ႈမႃး။ ၵေႃႈပေႃး ပေႃးႁဝ်းဢမ်ႇဢဝ်ၶိုၼ်ႈမႃးၸိူင်ႉၼႆ ၼူၺ်ႇၶၢဝ်ႇ ၸုမ်းၶၢဝ်ႇၵူႈၸုမ်းမိူၼ်ၵၼ် သၢင်ႈၶၢဝ်ႇၼႆႉ မိူၼ်ၼင်ႇ ပေႃးဝႃႈမၼ်းတူၺ်းတႄႇလဵဝ် ၶၢဝ်ႇၼႆႉ မိူင်းထႆးၵေႃႈ လီသေလၢႆ မႃးထတ်းသၢင်တူၺ်းၵၢၼ်ၶၢဝ်ႇၼႆႉ ၶဝ်ၵေႃႈၶဝ်ႈၶၢင်ႈၽၢႆႇၼၼ်ႉၽၢႆႇၼႆႉ တႃႇတေတင်ႈလူင်ပွင်ၸိုင်ႈမႃးၼႆႉ ၶဝ်ႈၶၢင်ႈၽၢႆႇပႃႇတီႇပိူၼ်ႈ မၼ်းၼၼ်ႉပႃႇတီႇၼႆႉ ယႃႉၵၼ် သေၵၼ် သေၵၼ် ၼႆႉပဵၼ်ဢဝ်ၶၢဝ်ႇလႄႈတိုၵ်းၵၼ် ဢဝ်သိုဝ်ႇလႄႈတိုၵ်းၵၼ်။ တႃႇႁဝ်းတေမႃးသၢင်ႈသၼ်ၼႆႉ ဢၼ်ၼိုင်ႈၼႆႉ သိုဝ်ႇၼႆႉ မၼ်းလၢတ်ႈၸွမ်းဢၼ်ၵႂၢမ်းသိုဝ်ႈမၼ်းဝႆႉ။ သိုဝ်ႈမၼ်းဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်။ ၵူၺ်းၵႃႈ မၼ်းၸႂ်ႈၸိူင်ႉၼႆ ယႃႇပေဝႃႈသိုဝ်ႇၵႂႃႇ ၽူႈလႅၼ်ႇပၢႆးၶဝ်ၵူၺ်းၵေႃႈ ယင်းလၢတ်ႈၶဝ်ႈၶၢင်ႈၽၢႆႇၼၼ်ႉၽၢႆႇၼႆႉ။ ၵေႃႈလႄႈ သိုဝ်ႇၼႆႉသမ်ႉၵႂႃႇဢဝ်ဢၼ်လၢတ်ႈဢမ်ႇလီၼၼ်ႉဢွၵ်ႇတိၵ်းတိၵ်း။ ၵေႃႉၼၼ်ႉလၢတ်ႈဢမ်ႇလီ ၵေႃႉၼၼ်ႉလၢတ်ႈၶႅင်ႁိုဝ် ၵေႃႉၼၼ်ႉလၢတ်ႈသိုဝ်ႈ ၵေႃႉၼၼ်ႉတမ်ႁႅင်းႁိုဝ် ၵေႃႉၼၼ်ႉသေႁႅင်းႁိုဝ်ၼႆ သိုဝ်ႇသမ်ႉၵႂႃႇထၢမ်မၼ်းတိၵ်းတိၵ်းဢႃႈ။ ပေႃးၸိူင်ႉၼႆ မၼ်းၵေႃႈသၢင်ႈပၼ်ႁႃတိၵ်းတိၵ်း။ ႁဝ်းၵေႃႈမိူၼ်ၼႆဝႆႉ ဢၼ်ႁဝ်းပီႈၼွင်ႉၵၼ် ဢမ်ႇမႅၼ်ႈၵၼ် ႁဝ်းပီႈၼွင်ႉၵၼ်ၽိတ်းၵၼ် ႁဝ်းပီႈၼွင်ႉၵၼ်ယႃႉၵၼ်ၼၼ်ႉၼႃႇ မၼ်းပဵၼ်ဢၼ်သိုဝ်ႇ ပေႃးဝႃႈၵူၼ်းၸိူဝ်းၼႆႉ ယင်းပႆႇလႅၵ်ႈလၢႆႈ ၽူႈသၢင်ႈသိုဝ်ႇၵွၼ်ႇၼေႃႈ။ ၽူႈသၢင်ႈသိုဝ်ႇၼႆႉ ဢမ်ႇဝႃႈသုၼ်ႇတူဝ် ဢမ်ႇဝႃႈၸုမ်း တေလႆႈမီးၸၼ်ႇယႃႇပၼ်ႇၼႃႇ ၸရိယထမ်းၶွင်ၵၢၼ်သိုဝ်ႇလႄႈ ႁဵတ်းႁႂ်ႈမၼ်းပဵၼ်လွင်ႈလီ ႁဵတ်းႁႂ်ႈမၼ်းပဵၼ်လွင်ႈသိုဝ်ႈၸႂ်ႈထုၵ်ႇမႅၼ်ႈ။ ဢၼ်တေလူႉ ႁဝ်းဢမ်ႇၸႂ်ႉၵေႃႈလႆႈ၊ ဢၼ်တေသေၼၼ်ႉ ႁဝ်းဢမ်ႇဢဝ်ဢွၵ်ႇၶၢဝ်ႇၵေႃႈလႆႈ။ ဢၼ်ႁဝ်းတေ ဢၼ်ႁဝ်းဢမ်ႇမႅၼ်ႈၵၼ်ၼၼ်ႉ ဢၼ်ထုၵ်ႇၸႂ်ၵၼ်ၼၼ်ႉ ႁဝ်းဢမ်ႇဢဝ်မႃးဢုပ်ႇၵၼ်၊ ႁဝ်းတေဢဝ်မႃး လွင်ႈဢၼ်တီႈႁဝ်းႁဵတ်းလႆႈၸွမ်းၵၼ်ၼႆႉ မႃးဢုပ်ႇၵၼ်။ ၸိူင်ႉၼႆ မၼ်းတေပဵၼ်ၽွၼ်းလီ သိုဝ်ႇဢၼ်တေသၢင်ႈပၼ်ၽွၼ်းလီတႃႇၵူၼ်းတင်းၼမ်။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်မိူဝ်ႈၵႆႈလႆႈငိၼ်းထွႆႈၵႂၢမ်းတီႈ ဢၼ်ဝႃႈဢီႈသင် ၵူၼ်းႁဝ်းၼၼ်ႉၶႃႈၼႃႇၼေႃႈ။ ၼႂ်းတူင်ႇဝူင်းတႆးႁဝ်းၶႃႈၼႆႉၼႆႉ မိူၼ်ၸိူင်ႉဝႃႈ ပေႃးဝႃႈၵူၼ်းၵေႃႉၼႆႉ လၢတ်ႈဢမ်ႇထုၵ်ႇၸႂ် ဢမ်ႇမႅၼ်ႈတင်းၵေႃႉၼႆႉၼႆၵေႃႈ တေၵႅၼ်ႇလႆႈငိၼ်းၶေႃႈၵႂၢမ်းဢၼ်ဝႃႈ ၸၢတ်ႈၼႆႉတႄႉ တေဢမ်ႇလၢတ်ႈတေႃႇ ၸၢတ်ႈၼႆႉ ဢမ်ႇၶႂ်ႈႁၼ်ၼႃႈ ယဝ်ႉဝႃႈ ၸၢတ်ႈၼႆႉ ၸလမ်ၼႃႇဝႃႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ မီးၵႂၢမ်းထၢမ်ၶႂ်ႈႁူႉၶႃႈဝႃႈ ၾိင်ႈဢၼ်ၼႆႉသမ်ႉ မၼ်းလုၵ်ႉတီႈလႂ်မႃးၼၼ်ႉၶႃႈၼေႃႈ။ ႁဵတ်းသင်လႄႈ ၵူၼ်းမၢင်ၵေႃႉၼႆႉ ၶဝ်မီးၸႂ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၼႆႉမၼ်းပဵၼ်ထမ်ႇမၸၢတ်ႈၶွင်မၼုတ်ႉၵွၼ်ႇၼေႃႈ။ ဢေႃႈ ထမ်ႇမၸၢတ်ႈၶွင်မၼုတ်ႉ။ ဢေႃႈၶႃႈ မၼ်းၸႂ်ႈလွင်ႈလႂ်မႃး မၼ်းၸႂ်ႈၵႃႈ ဢၼ်ၼႆႉ လႆႈမၢႆထိုင်ဝႃႈ ပီႈၼွင်ႉတႆးႁဝ်းၵႂႃႇ ၵူႈၸၢတ်ႈၵူႈၶိူဝ်း တိုၼ်းမီးဢႃႈ။ ဢေႃႈ ၸႂ်ဢတ်ႉတမၼ်း မၼ်းမီးဝႆႉၼႃႇ။ ၶႃႈ ၵမ်းၼႆႉ ပေႃးဝႃႈ ဢၼ်မိူင်းဢၼ်ၶိုၼ်ႈယႂ်ႇ မိူင်းဢၼ်ၸၼ်ႉသုင် မိူင်းဢၼ်မီးပၢႆးႁူႉ မိူင်းဢၼ်မီးသိၼ်လထမ်းၼႆႉ ၶဝ်တေမီးဢေႇၵႂႃႇၼေႃႈ။ ဢေႃႈၶႃႈ ၵူၼ်းဢၼ်မီးၸႂ်ၸိူင်ႉၼႆ မၼ်းတေဢေႇ။ ဢေႃႈ ပေႃးဝႃႈ ၵူၼ်းဢၼ်မီး မိူင်းဢၼ်တူၵ်းတႅမ်ႇ မိူင်းဢၼ်ယူႇတၢမ်ႇယူႇတွႆႇ ဢေႃႈ မိူင်းဢၼ်မီးဢမ်းၼၢတ်ႈ မိူင်းဢၼ်မီးႁိမ်ၵိၼ်ၸိၵ်းၸွၵ်းၸွၵ်းၵၼ် မိူင်းဢၼ်ၵဝ်ပေႉမႂ်းပေႉၵဝ်ၼၼ်ႉ ဢၼ်ၼၼ်ႉတေမီးၸႂ်ၸိူင်ႉၼႆၼမ် ၸႂ်ဢတ်ႉတ။ ဢေႃႈ ပေႃးဝႃႈ မိူင်းၸႂ်ဢတ်ႉတၼႆႉၼမ်ၼႆ ၵူၼ်းၵေႃႈၸႂ်ပဵၼ်ၸိူင်ႉၼႆၼမ်ဢႃႈ။ ဢေႃႈၶႃႈ ပေႃးၵူၼ်းၸႂ်ပဵၼ်ၸိူင်ႉၼၼ်ၼႆ ဝၢၼ်ႈမိူင်းၵေႃႈဢမ်ႇၶိုၼ်ႈယႂ်ႇလႆႈ။ ၼႂ်းတူင်ႇဝူင်းၵေႃႈဢမ်ႇႁိူင်းလႆႈ။ ၶႃႈ တူင်ႇဝူင်းၵေႃႈ မၼ်းၵေႃႈတေတႅၵ်ႇၵၼ်ၼႃႇ။ ဢေႃႈၶႃႈ မိူၼ်ၸိူင်ႉ မၼ်းတေမီး ယိင်ႈၸုမ်းၼမ်ၼႆႉ ပွင်ႇဝႃႈမၼ်းဢမ်ႇၶဝ်ႈၵၼ်ၼၼ်ႉၼႃႇ ၸင်ႇဝႃႈမီးၸုမ်းၼမ်။ ဢေႃႈ လူင်ပွင်ၸိုင်ႈၼႆႉ ၸင်ႇဝႃႈမီးဢၼ်လဵဝ်ၵူၺ်းၼႆႉ။ ဢေႃႈ လူင်ပွင်ၸိုင်ႈႁဵတ်းသင်မီးလၢႆလူင်ပွင်ၸိုင်ႈဢႃႈ ၼိုင်ႈမိူင်း။ ၶႃႈ ႁဵတ်းသင်ၸုမ်းၼႆႉသမ်ႉ ၸုမ်းပဵၼ်ၼမ်ၼႆလႃႇ ၸုမ်းၼၼ်ႉ ၸုမ်းၼႆႉ ၸုမ်းၼၼ်ႉ ၸုမ်းၼႆႉ ၼႆႉပွင်ႇဝႃႈမၼ်း ၸႂ်ၼႆႉယင်းတိုၵ်ႉမီးၸႂ်ဢတ်ႉတယူႇ။ ဢေႃႈ မိူၼ်ၸိူင်ႉဝၢၼ်ႈမိူင်းၼႆႉ မီးလူင်ပွင်ၸိုင်ႈဢၼ်လဵဝ်ၵူၺ်း မီးလူင်ပွင်ၸိုင်ႈလႆႈသွင်ဢၼ်သၢမ်ဢၼ်။ ၶႃႈ ပေႃးဝႃႈ မုၵ်ႉၸုမ်းၼႆႉ ၸုမ်းၼၼ်ႉ ၸုမ်းၼႆႉ ၸုမ်းၼၼ်ႉၼႆႉ ပွင်ႇဝႃႈ ႁဝ်းဢမ်ႇၶႂ်ႈယွမ်းပိူၼ်ႈ ပိူၼ်ႈၶႂ်ႈယွမ်းႁဝ်း ၼၼ်ႉမၼ်းၵွပ်ႈသင်လႃႇ။ တႆး တူဝ်ယၢင်ႇမၼ်းၼေႃႈ တႆးႁဝ်းမီးလၢႆၸုမ်းလၢႆမုၵ်ႉလၢႆၸုမ်းၸိူင်ႉၼႆ ၵွပ်ႈသင်လႃႇ ႁဵတ်းႁဝ်းဢဵၼ်းဢၢၼ်းၼႆႉသင်လႃႇ တီႈတႄႉဢဵၼ်းဢၢၼ်းဢၼ်လဵဝ်ၵၼ်လႃႇ။ ဢေႃႈ ၶႃႈ ပေႃးဢဵၼ်းဢၢၼ်းဢၼ်လဵဝ်ၵၼ်ၵေႃႈ ထုၵ်ႇလႆႈမိူၼ်ၵၼ် ထုၵ်ႇလႆႈယူႇၸွမ်းၵၼ်လႆႈ။ ႁဵတ်းႁဝ်းဢမ်ႇၶဝ်ႈၵၼ်လႆႈလႃႇ ၼၼ်ႉတႄႉပွင်ႇဝႃႈ ႁဝ်းဢမ်ႇယွမ်းႁပ်ႉၵၼ်။ ဢေႃႈ ပေႃးႁဝ်းဢမ်ႇယွမ်းႁပ်ႉၵၼ်ၼႆ ႁဝ်းၵေႃႈယူႇၸွမ်းၵၼ်လႆႈ။ ပေႃးႁဝ်းယွမ်းႁပ်ႉၵၼ် မိူၼ်ၸိူင်ႉ ၼႃႈႁိူၼ်းၶွပ်ႈၶူဝ်းလဵဝ်ၵၼ်ၼၼ်ႉၼႃႇ ပေႃးႁဝ်းဢမ်ႇယွမ်းႁပ်ႉၵၼ်ၼႆ ဝၢၼ်ႈႁေႃႁိူၼ်းႁဝ်းၵေႃႈတႅၵ်ႇၼႃႇ။ ၵမ်း ၶူၺ်ဝႃႈ ပႂ်ႉဝႃႈ ပေႃႈဝႃႈ မႄႈဝႃႈ ပေႃႈၽၢႆႇၽူဝ် ပေႃႈၽၢႆႇမေးဝႃႈ ၵမ်းလုၵ်ႈဝႃႈ ၵမ်းပေႃးဝႃႈမီးထႅင်ႈ လုၵ်ႈတိတ်းပေႃႈဝႃႈ လုၵ်ႈတိတ်းမႄႈဝႃႈ ၸိူင်ႉၼႆ ပေႃးႁဝ်းဢမ်ႇမေႃ ႁဝ်းတေယူႇၸွမ်းၵၼ်လႃႇ။ ၶႃႈ ၵွပ်ႈသင်လႄႈ မၼ်းယူႇၸွမ်းၵၼ်လႆႈၸိူင်ႉၼႆၼႆႉ ဢၼ်ၼႆႉမၼ်းႁဝ်းၶႃႈ လူဝ်ႇလႆႈႁႃလွင်ႈႁႃတၢင်း။ ၸႂ်ႈၶႃႈ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ မိူဝ်ႈလဵဝ်ၵေႃႈ ထိုင်မႃးပီ 2023 ယဝ်ႉ ၵူၼ်းမိူင်းတႆးႁဝ်းၶႃႈ ထုၵ်ႇလီပိၼ်ႇပၢႆးဝူၼ်ႉယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ပွၵ်ႈၼႆႉ ၵူၼ်းႁဝ်းတေလၢတ်ႈတေႃႇၵၼ်ဝႃႈ မၼ်းၼႄႉၼွၼ်းၶႃႈၼေႃႈ မိူၼ်ၸိူင်ႉဝႃႈ မိူဝ်ႈၽိတ်းၵၼ်ၵေႃႈတေမီး မိူဝ်ႈလၢတ်ႈဢမ်ႇထုၵ်ႇၵၼ်ၸိူင်ႉၼႆၵေႃႈတေမီးၼၼ်ႉၼႃႇၼေႃႈ။ ၵေႃႈပေႃးဝႃႈ မႃးၵဵပ်းသႂ်ႇၸႂ်ဝႃႈ ဢူၺ်း မႃးလၢတ်ႈၽိတ်းပွင် တေႃႇၸူဝ်ႈသုတ်းပၢၼ်ၼႆႉ ဢမ်ႇမိူၼ်ၵဝ်ႇၶိုၼ်းၼႃႇ ဝႃႈၸလမ်ၼႃႇ ဝႃႈၼႆ။ မၼ်းတႄႉတႄႉ ပေႃးပဵၼ်ၸိူင်ႉၼႆၼႆ တူဝ်ၵူၼ်းတီႈမီးၸႂ်ၸိူင်ႉၼၼ် ၶဝ်ၵေႃႈတေတုၵ်ႉၶၼႃႇၶႃႈၼေႃႈ။ မၼ်းၵေႃႈဢမ်ႇလီတွၼ်ႈတႃႇၼႂ်းတူင်ႇဝူင်းဢေႃႈ။ ဢၼ်ၼၼ်ႉမၼ်းတေ ႁဝ်းတေၵႂႃႇႁၼ်ၸၼ်ႉၵူၼ်းၼႆၵမ်းလဵဝ်ၼၼ်ႉ။ ဢေႃႈ ၸၼ်ႉမၼ်းယူႇမွၵ်ႈၵႃႈ ပေႃးၵူၼ်းၸႂ်ၸိူင်ႉၼၼ်။ ဢေႃႈ မိူၼ်ၸိူင်ႉ မိူၼ်ဝႃႈၼၼ်ႉၼႃႇ တၢႆမႃးၵေႃႈ ဢမ်ႇၽဝ်ၽီၵၼ်ဝႃႈ ၸိူင်ႉၼၼ်။ ၶႃႈ ဢမ်ႇယဵပ်ႇငဝ်းၵၼ်ဝႃႈ ယၢင်ႇၸိူင်ႉၼၼ်။ ဢၼ်ၸိူင်ႉၼၼ် မၼ်းမၢင်ပွၵ်ႈမၢင်လႂ်ၼႆႉ ႁဝ်းဝႃႈ ဢၼ်ၵူၼ်းႁဝ်းမၼ်းၽိတ်းလႆႈၵႂႃႇ မိူၼ်လိၼ်ႉလႄႈၶဵဝ်ႈဝႃႈ ၸိူင်ႉၼၼ် မၼ်းၵေႃႈၽႃႇၺႃးၵၼ် ယိင်ႈဝႃႈၶူပ်းၺႃးၵၼ်ယူႇ။ ၵူၺ်းၵႃႈ ႁဝ်းတေၵႂႃႇထိုဝ်ဝႃႈ မၼ်းလူဝ်ႇထွၼ်ၶဵဝ်ႈပႅတ်ႈမူတ်းမူတ်းၼႆၼႆႉ မၼ်းၵေႃႈဢမ်ႇၸႂ်ႈ။ ဢေႃႈ တႄႉမၼ်း ဢၼ်သႅၼ်းဢၼ်ယူႇၸွမ်းၵၼ် မၼ်းၵေႃႈတွင်ႈတၵ်းတေလႆႈယူႇၸွမ်းၵၼ်ၼႃႇ။ ၶႃႈ ၵူၺ်းၵႃႈ ဢၼ်ႁဝ်းဝႃႈ ဢၼ်ၽိတ်းဢၼ်ထုၵ်ႇၼၼ်ႉ မေႃဢၽႆးၵၼ်ၼႃႇ။ ဢေႃႈ မေႃပူတ်းပွႆႇပၼ်ၽၢပ်ႇၵၼ် ယဝ်ႉၵေႃႈ မေႃယုၵ်ႉယွင်ႈၵၼ်။ ၶႃႈ မီးလွင်ႈၽိတ်းၵၼ်ၽႅၵ်ႇၵၼ် မီးယူႇဝႆႉ။ ၵူၺ်းၵႃႈ မေႃပူတ်းဝၢင်းၶႂၢင်းၽၢပ်ႇပၼ်ၵၼ် ၵေႃႉၵေႃႈမေႃယွမ်းႁပ်ႉ ယဝ်ႉၵေႃႈ မေႃယုၵ်ႉယွင်ႈၵၼ် မေႃပၼ်ၵဵတ်ႇ မေႃၼပ်ႉၼႃႈထိုဝ်တႃၵၼ်။ ဢေႃႈ ပေႃးႁဝ်းၼပ်ႉၼႃႈထိုဝ်တႃၵၼ်ၼႆၵေႃႈ ပိူၼ်ႈၵေႃႈၼပ်ႉၼႃႈထိုဝ်ႁဝ်း၊ ႁဝ်းၼပ်ႉၼႃႈထိုဝ်တႃမၼ်းၼႆလႄႈ မၼ်းၼပ်ႉၼႃႈထိုဝ်တႃႁဝ်းၼႆ ၵူၼ်းၵေႃႉၼၼ်ႉ မၼ်းၸၼ်ႉတႅမ်ႇၼၼ်ႉၼႃႇ။ ၶႃႈ မၼ်းၵေႃႈ ပေႃးမၼ်းၶဝ်ႈႁဝ်းလႆႈ မၼ်းၵေႃႈတေဢမ်ႇၶဝ်ႈပိူၼ်ႈလႆႈဢႃႈ။ ဢေႃႈ ပေႃးမၼ်းႁဵတ်းတေႃႇႁဝ်းၸိူင်ႉၼၼ် မၼ်းၵေႃႈတေႁဵတ်းတေႃႇပိူၼ်ႈၸိူင်ႉၼၼ်။ ၶႃႈ ႁဝ်းၵေႃႈမိူၼ်ၵၼ် ပေႃးၵူၼ်းဢၼ်ၵေႃႉၼိုင်ႈမႃးလၢတ်ႈလွင်ႈဢမ်ႇလီ ၵေႃႉၼၼ်ႉၵေႃႉၼႆႉၼႄ ၼႄႁဝ်းၼႆ မၼ်းၵေႃႈၼႆ လွင်ႈဢမ်ႇလီၶွင်ႁဝ်း မၼ်းၵေႃႈတေၵႂႃႇလၢတ်ႈၼႄပိူၼ်ႈၼႆ။ ဢေႃႈ ထမ်ႇမတႃႇ ၵူၼ်းႁဝ်းၼၼ်ႉၼႃႇ ၵူၺ်းၵႃႈ ပေႃးႁဝ်းလၢတ်ႈလွင်ႈဢမ်ႇလီပိူၼ်ႈၼႆ မၼ်းတေလႆႈသင်ၼႆ ၼႃႇ ႁဝ်းမႃးဝူၼ်ႉလႆႈၵွၼ်ႇၼေႃႈ။ ႁဝ်းလၢတ်ႈလွင်ႈဢမ်ႇလီပိူၼ်ႈၼႆ ႁဝ်းတေလႆႈသင်။ ပွင်ႇဝႃႈ ႁဝ်းၵေႃႈၶႂ်ႈႁႂ်ႈပိူၼ်ႈၼၼ်ႉ ဢမ်ႇႁဵတ်းၵေႃႉမၼ်းၼႆ ႁႂ်ႈမႃးႁဵတ်းၵေႃႉႁဝ်းၵေႃႈလဵဝ်ၼႃႇ။ ဢၼ်ပိူၼ်ႈလီၵၼ်ၼၼ်ႉ မၼ်းၵေႃႈမီးၼႃႇ လွင်ႈသုၼ်ႇလီမၼ်း ၵူႈၵေႃႉၵူႈၵေႃႉႁဝ်းၼႆႉ မၼ်းၵေႃႈမီးမိူၼ်ၵၼ်မူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပၼ်ႁႃၶွင်ႁဝ်းၼႆႉ ယႃႇပေႁႂ်ႈပိူၼ်ႈလႆႈႁပ်ႉၸွမ်း။ ပၼ်ႁႃၶွင်ပိူၼ်ႈၵေႃႈ ႁဝ်းၵေႃႈယႃႇပေမႃးႁပ်ႉဢဝ် လွင်ႈၸိူဝ်းၼႆႉၵွၼ်ႇ လွင်ႈသုၵ်ႉယုင်ႈၶွင်ၸိူဝ်းၼႆႉၵွၼ်ႇ။ ပၼ်ႁႃဢၼ်ဝႃႈၼၼ်ႉ မၼ်းၵေႃႈမီးလၢႆလၢႆပၼ်ႁႃ ပၼ်ႁႃမၢင်ဢၼ်ၼၼ်ႉ ဢၼ်ႁဝ်းၸၢင်ႈၸွႆႈၵၼ်ၵႄႈ မိူၼ်ၼင်ႇၵူႈမိူဝ်ႈလဵဝ်ၼႆႉဝႃႈ ႁဝ်းၸွႆႈၵၼ်ၵႄႈပၼ်ၶၢဝ်ႇ ၵႄႈပၼ်ဝႃႈ သိုဝ်ႇႁဝ်းၼႆႉ ႁႂ်ႈမၼ်းပဵၼ်ၽွၼ်းလီတႃႇ ၵူႈမူႇၵူႈၸုမ်းၵူႈၵေႃႉ။ ၶႃႈ ၼဵၼ်ႉထိုင်ဝႃႈ ၵူႈမူႇၵူႈၸုမ်းၵူႈၵေႃႉ ဢမ်ႇၸႂ်ႈပုၼ်ႈတႃႇၸုမ်းၼၼ်ႉၵေႃႉၼၼ်ႉၵေႃႉၼႆႉၵူၺ်း။ ၼင်ႇႁိုဝ်ဢၼ်ႁဝ်းတေလၢတ်ႈဢွၵ်ႇၵႂႃႇၼႆႉ ႁႂ်ႈၵူႈၵေႃႉႁပ်ႉလႆႈ ႁႂ်ႈၵူႈၵေႃႉမၼ်းလႆႈပဵၼ်ၽွၼ်းလီ ယႃႇပေႁႂ်ႈၵႂႃႇၸဵပ်းၸႂ် ၵႂႃႇပဵၼ်ၵႂၢမ်းပႅင်းၸင်း တေႃႇၵေႃႉလႂ်ၵေႃႉၼိုင်ႈ။ သင်ဝႃႈ မၼ်းမီးတီႈၶိတ်ႉတီႈပိူင်ၼႆ ၵူၼ်းႁဝ်းမၼ်းၵေႃႈမီးလႆႈ။ ၵူၺ်းၵႃႈ ဢၼ်ၼၼ်ႉၵေႃႈ ယႃႇပေႁႂ်ႈပဵၼ်ၵႂၢမ်းတင်ႈၸႂ်ၵွၼ်ႇၼေႃႈ။ ဢၼ်ပဵၼ်တင်ႈၸႂ်ႁဵတ်းလႄႈ ဢၼ်ဢမ်ႇသင်ႇတေႃႇလႄႈပဵၼ် ဢၼ်ဝႃႈၼၼ်ႉ မၼ်းမိူၼ်ၵၼ်ၼၼ်ႉ။ မိူၼ်ၼင်ႇၶတီႇၼိုင်ႈဢၼ် ဢမူႉၼႆႉ တင်ႈၸႂ်ၶႃႈၼႆႉ မၼ်းပဵၼ် တူတ်ႈၼၵ်းလႃႈ။ ပွင်ၵၼ်ႁႄႉၵင်ႈတူဝ်ၸဝ်ႈၵဝ်ႇလႄႈ ဢဝ်ၵွင်ႈလၼ်ႇသႂ်ႇမၼ်းၵူၺ်း ၼႆႉပဵၼ်တၢင်းၽိတ်းဢၼ်ၼႃႇ မၼ်းပဵင်းၵၼ်ၼၼ်ႉၼႃႇ။ တင်ႈၸႂ်ၶႃႈၼႆႉ ဢၼ်ၼႆႉပဵၼ်တၢင်းၽိတ်းဢၼ်။ ဢၼ်ၼႆႉၵေႃႈမိူၼ်ၵၼ် ၶၢဝ်ႇႁဝ်း သိုဝ်ႇႁဝ်း ၸိူဝ်းၼႆႉၵေႃႈ ႁႂ်ႈမၼ်းၵေႃႈမႅၼ်ႈ ပဵၼ်ၽွၼ်းလီတႃႇၵူႈၵေႃႉၼေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်ဝႆႉဝၢင်းၸႂ်ၼၼ်ႉၶႃႈၼေႃႈ တီႈမိူဝ်ႈၵႆႈ တီႈဢၼ်ႁဝ်းၶႃႈဢုပ်ႇၵၼ်ၵႂႃႇ မိူၼ်ၸိူင်ႉဝႃႈ မၢင်ၵေႃႉၼႆႉ ပေႃးဝႃႈၸႂ်ၸႃႉၸႂ်လမ်ၵေႃႈ တေႃႇၸူဝ်ႈဝႃႈသင်ဝႃႈၸိူင်ႉၼႆ ၵေႃႈလႆႈႁၼ်ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးဝႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈ တႆးႁဝ်းၶႃႈၼႆႉ ဢမ်ႇမီးပိင်ႇၺႃႇလႄႈႁိုဝ်ၼႆၶႃႈဝႃႈ။ ဢၼ်ၼႆႉၵေႃႈႁၼ်ထိုင်ဝႃႈ ၸွင်ႇမၼ်း ဢၼ်ၼႆႉၵေႃႈ ႁဝ်းၶႃႈဢမ်ႇဝႃႈထိုင်ဝႃႈ ဢမ်ႇမီးပိင်ႇၺႃႇၵႂႃႇ။ ၵူၺ်းၵႃႈ ဢၼ်ဝႃႈၼၼ်ႉ မၼ်းပဵၼ်ၸႂ်တႄႉၵေႃႈ မၼ်းၾင်လိုၵ်ႉ။ ဢေႃႈၶႃႈ ၾင်လိုၵ်ႉ ဢၼ်ဝႃႈၼၼ်ႉ မၼ်းၵႂႃႇ ယႃႇပေဢဝ်ၵႂႃႇ ၶႂ်ႈဝႃႈၼၼ်ၼႃႇ ယႃႇပေဢဝ်ၵႂႃႇၾင်လိုၵ်ႉဝႆႉ ႁႂ်ႈမၼ်းပဵၼ် ပိူၼ်ႈၵူၼ်းထဝ်ႈၵေႃႈဝႃႈလႃႈ ၼွၵ်ႈၸၢၵ်ႇဝႃႈ ဢမ်ႇယဵပ်ႇငဝ်းၵၼ်ၼႆ ပဵၼ်ၽီၵေႃႈ ဢမ်ႇၽဝ်ၵၼ် ဝႃႈၼၼ်ၵေႃႈ ဢမ်ႇၸႂ်ႈ။ ဝူဝ်းယဵပ်ႇၼႅၼ်ႈ ၵႂၢႆးယဵပ်ႇႁၢႆၼႆ မၼ်းၵေႃႈမီးၼၼ်ႉၼႃႇ။ ဢမ်ႇၸႂ်ႈလူဝ်ႇဢဝ်မႃးၾင် ၵဵပ်းၾင်ဝႆႉယူႇၼႂ်းၸႂ်ၼၼ်ႉၼႃႇ။ ၶႃႈ ႁႂ်ႈႁဝ်းမေႃဝၢင်းၶႂၢင်းပၼ်လႆႈ ႁႂ်ႈႁဝ်းမေႃပူတ်းပွႆႇပၼ်လႆႈ။ ဢေႃႈ ႁဝ်းတေလႆႈဝူၼ်ႉတွင်းလီၼႃႇ။ မၼ်းတင်ႈၸႂ်ဝႃႈ မၼ်းမီး မၼ်းတင်ႈၸႂ်တင်ႈၶေႃးလႄႈ ၶႂ်ႈဝႃႈၵႂႃႇ မၼ်းလၼ်ႇဢွၵ်ႇ ၶႃႈ မၼ်းတေႃးသ မၼ်းလႆႈႁဵတ်းႁႂ်ႈပဵၼ်မႃးၼႆႉ ဢၼ်ၽၢႆႇၼိုင်ႈၵေႃႈ ႁဝ်းထုၵ်ႇလႆႈမေႃ ပူတ်းၽႃႈပၼ်ၵၼ်။ ၶႃႈ ပေႃးႁဝ်းၸိူင်ႉၼႆၼႆ ပေႃးႁဝ်းပူတ်းၽႃႈပၼ်မၼ်း ပေႃးႁဝ်းဢမ်ႇၸႂ်လမ်မၼ်းၼႆ မၼ်းၵေႃႈႁၢႆၵႂႃႇ။ ပေႃးႁဝ်းၸႂ်လမ်မၼ်း မၼ်းၸႂ်လမ်ႁဝ်း မၼ်းၵေႃႈပိၼ်ႇပႆၵၼ်မႃးတိၵ်းတိၵ်း။ ၸႂ်ႈၶႃႈ မၼ်းၵေႃႈသိုပ်ႇၵၼ်တိၵ်းတိၵ်း ၶႃႈ ၵႄႈၵၼ်ယူႇတိၵ်းတိၵ်း။ ဢၼ်ၼႆႉၵေႃႈ ႁဝ်းဢမ်ႇၶႂ်ႈဝႃႈ မီးတၢင်းႁူႉဢႃႈ။ ၵူၼ်းႁဝ်းမၼ်းမီးၵူႈၵေႃႉတၢင်းႁူႉတႄႉ တွၼ်ႈၼမ်ဢေႇဝႃႈၼၼ်လႄႈ ဝႆႉၵွၼ်ႇၼေႃႈ။ ၶႃႈ ဝႆႉၵႃႈႁဝ်းဝႃႈ ၼိုင်ႈၵေႃႈ ႁႂ်ႈမေႃ ပူတ်းဝၢင်းၽႃႈပၼ်ၵၼ်။ သွင်ၵေႃႈ မေႃၼပ်ႉၼႃႈထိုဝ်တႃၵၼ်။ ႁဝ်းတေၵႂႃႇလႃႇၽႂ် ႁဝ်းတေၵႂႃႇဝႃႈႁင်းၼႆ ပွင်ႇဝႃႈ ႁဝ်းဢမ်ႇၼပ်ႉၼႃႈထိုဝ်တႃၵၼ်ၼၼ်ႉၼႃႇၼေႃႈ။ ဢေႃႈ ၵေႃႈ ၼပ်ႉၼႃႈထိုဝ်တႃၵၼ် ယုၵ်ႉယွင်ႈၵၼ် ပၼ်ႁႅင်းၵၼ်။ ႁဝ်းဢမ်ႇယုၵ်ႉယွင်ႈၵေႃႈ ႁဝ်းၵေႃႈဢမ်ႇယႃႉၵၼ်ၼၼ်ႉၼႃႇ ၼႃႇ ဢမ်ႇယုၵ်ႉယွင်ႈၵၼ်။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း မၼ်းၵေႃႈပဵၼ်လွင်ႈတီႈလမ်ႇလွင်ႈ ပေႃးယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ဝႆႉဝၢင်းၸႂ်ၼိူဝ်ၵၼ် ၵၢၼ်ပွင်ႇၸႂ်ၵၼ် ယဝ်ႉၵေႃႈ ၵၢၼ်ပွႆႇဝၢင်းၶႂၢင်းပၼ်ၵၼ်ၼၼ်ႉၶႃႈၼေႃႈ။ ပေႃးဝႃႈတေဢဝ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢဝ်တေႃးသ မေႃးႁ ၸႂ်လမ်တေႃႇၵၼ်ၼႆတႄႉ မၼ်းတႃႇတေဢုပ်ႇဢူဝ်းၵၼ်ဝႃႈ တႃႇတေယူႇႁူမ်ႈၵၼ်ၼႆ မၼ်းၵေႃႈတေပဵၼ်ယၢပ်ႇႁႂ်ႈၼႆၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼႂ်းတွၼ်ႈ ပေႃးဝႃႈဢဝ်ပၢႆး ဢၼ်ပၢႆးသၢႆ ပၢႆးဢၼ်ၼႆႉၶႃႈဝႃႈတႄႉၵေႃႈ မၼ်းတေၵဵဝ်ႇၵပ်းလူၺ်ႈလွင်ႈ ပိူၼ်ႈႁွင်ႉဝႃႈ EQ ၼႆၶႃႈယဝ်ႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ် မၼ်း EQ ၶဝ် IQ ၶဝ် ၸိူဝ်းၼၼ်ႉ မၼ်းၵေႃႈ ဢေႃႈၶႃႈ မၼ်းၵေႃႈတေမီးၼႃႇ တေၼႂ်းၵူၼ်းႁဝ်းၵူႈၵေႃႉၼႆႉ မၼ်းၵေႃႈတေဢမ်ႇၽဵင်ႇၵၼ်ၵွၼ်ႇၼေႃႈ။ ဢေႃႈၶႃႈ မၼ်းတေဢမ်ႇၽဵင်ႇၵၼ်ၼႆ မၢင်ၵေႃႉ လႆႈႁဵၼ်းၼမ် မၢင်ၵေႃႉလႆႈႁဵၼ်းဢေႇ။ ၵူၺ်းၵႃႈ လႆႈႁဵၼ်းဢေႇလႄႈ ဢမ်ႇႁူႉလႄႈ ဢမ်ႇၸႂ်ႈ မၼ်းၵေႃႈ လဵပ်ႈႁဵၼ်းတၢင်းၼွၵ်ႈမၼ်းလႆႈၼၼ်ႉၼႃႇ မိူဝ်ႈလဵဝ်လႆႈ ၵၢပ်ႈမိူဝ်ႈလဵဝ်လႆႈ မၼ်းၵေႃႈဢမ်ႇၸႂ်ႈဝႃႈ ၵွပ်ႈၵႃႈလႆႈၸုမ်ႈၶူးဝႆႉၼေႃႈ။ ဢၼ်လႆႈၸုမ်ႈၶူးဝႆႉလႄႈ ဢၼ်ႁဵၼ်းႁူႉတၢင်းၼွၵ်ႈၵေႃႈ မီးတင်းထႅင်ႈတင်းၼမ်ၵႂႃႇၼေႃႈ။ ၸိူင်ႉၼႆ ႁဝ်းၶႃႈၵေႃႈဢမ်ႇလႆႈဝႃႈ ၵေႃႉၼၼ်ႉမၼ်းၸၼ်ႉတႅမ်ႇဢႃႈ ၵေႃႉၼၼ်ႉၸၼ်ႉသုင်ဢႃႈ မၼ်းၸႂ်ႈ ႁဝ်း EQ ႁဝ်း IQ ႁဝ်း မီးၵူႈၵေႃႉ ၵူၺ်းၵႃႈ မၼ်းတေဢမ်ႇၽဵင်ႇၵၼ်ဝႃႈ ၵေႃႉတေ ၽၢႆႇၼိုင်ႈ ၵွင်ႉတေၵႂႃႇတၢင်းၽၢႆႇၼိုင်ႈၼၼ်ႉၼႃႇၼေႃႈ။ ၸိူင်ႉၼႆ ႁဝ်းၶႃႈၵေႃႈ ထုၵ်ႇလႆႈ ပိူင်လူင်မၼ်းၼႆႉ မေႃပူတ်းဝၢင်း ပူတ်းၽႃႈဝၢင်းပွႆႇပၼ်ၵၼ် ယႃႇပေ ၵွင်ႉၵေႃႈ ယႃႇပေၵႂႃႇၽင်ၸႂ်ဝႆႉတိၵ်းတိၵ်းၵၼ်ၼႃႇ။ ၶႃႈ။ ပေႃးႁဝ်းၵႂႃႇၽင်ၸႂ်ၼႆ ပေႃးၽင်ၸႂ်ၼႆ ယိင်ႈၶႅၼ်းၶႅၼ်းဢဝ်တီႈၼႆႈ။ ပေႃးဝႃႈၵႂႃႇမီးသင် ၵႂႃႇမီးသင် ၵႂႃႇႁၼ်သင် ဢမ်ႇထုၵ်ႇဢူၵ်းထုၵ်ႇၸႂ်မၼ်းၼႆ ၵူၼ်းႁဝ်းၼႆႉ မၼ်းတေလၼ်ႇၶဝ်ႈမႃးၼႂ်းဢူၵ်းႁဝ်းမႃး မီးၵႂၢမ်းဢမ်ႇဢွင်ႇယူႇၼႂ်းၸႂ်။ ပေႃးဢမ်ႇဢွင်ႇယူႇၼႂ်းၸႂ်ၼႆ မၼ်းၵေႃႈတေ ပေႃးႁဝ်းၵႂႃႇဝူၼ်ႉၶိုၼ်း ႁဵတ်းသင်ပဵၼ်ၼၼ် ႁဵတ်းသင်မႃးႁဵတ်းၼႆၼႆ ၶႅၼ်းယဝ်ႉၶႃႈၼႃႇ သၢင်ႈၶိုၼ်ႈတိၵ်းတိၵ်းလႃႇၼႃႇ။ ၶႃႈ။ သၢင်ႈၶိုၼ်ႈ သၢင်ႈၶိုၼ်ႈ ၸိူင်ႉၼႆ ၵေႃႈလႆႈလႃႇလႃႇပၼ်မၼ်းၼႃႇ။ ၸႂ်ႈ။ ၵမ်းၼႆႉ မၼ်းလႆႈၵႂႃႇလႃႇၵေႃႈ ဢဝ်ထူဝ်းရသပ်းမႃးၵေႃႈ လႃႇၼႂ်းထူဝ်းရသပ်း။ ဢၼ်ၸိူင်ႉၼႆ မၼ်းတႄႇဢဝ်ၸိူင်ႉၼႆမႃးၼၼ်ႉၼႃႇ။ ၶႃႈ။ ဢေႃႈ တူၺ်းလႄႈ မၼ်းႁူႉဢႃႈ။ ၶႃႈ။ မၼ်းလႆႈတင်ႈၸႂ်။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၵူၼ်းၼွၵ်ႈမိူင်းၶဝ်ၶႃႈၼေႃႈ ဢၼ်တီႈဝၢၼ်ႈမိူင်း မိူၼ်ၸိူင်ႉ US ၶဝ် UK ၶဝ်သင်ၶဝ် ၸိူင်ႉၼႆလႄႈၵေႃႈ ပေႃးဝႃႈၶဝ်ဢုပ်ႇဢူဝ်းၵၼ်ၼေႃႈ ၶဝ်ႁဵတ်းပၢင်ၵုမ်ၵၼ်ၼႆၵေႃႈ ဝႃႈ ပေႃးဝႃႈမီးဢီႈသင် လၢတ်ႈသိုဝ်ႈသိုဝ်ႈၼႃႇ ပၢင်ၵုမ်မၼ်းၼႃႇ။ ၸႂ်ႈဢေႃႈ လၢတ်ႈသိုဝ်ႈထဵင်ၵၼ်ၸိူင်ႉၼႆ။ ၵေႃႈပေႃးဢွၵ်ႇႁွင်ႈပၢင်ၵုမ်ယဝ်ႉၼႆ ၶဝ်ၵေႃႈ လီၵၼ် ၵွတ်ႇၶေႃးၵၼ်။ ဢေႃႈ ၼၼ်ႉၼႃႇၶႃႈ ၼင်ႇႁိုဝ်ၼႂ်းတႆးႁဝ်းၶႃႈၵေႃႈ ပေႃးတေဝူၼ်ႉလႆႈဝႆႉဝၢင်းၸႂ်လႄႈ ၸိူင်ႉၼႆ ႁၼ်ထိုင်ဝႃႈ မီးလွၵ်းလၢႆးၸိူင်ႉႁိုဝ်ၶႃႈ။ မၢင်ၸိူဝ်းလႆႈ ပေႃးၵႂႃႇလႃႇ ပေႃးၵႂႃႇဝႃႈၵၼ်ၼႂ်းပၢင်ၵုမ် ဢွၵ်ႇမႃးယင်းမႃးၸွမ်းလၢတ်ႈထႅင်ႈၼၼ်ႉၼႃႇ။ ၸႂ်ႈ။ ဢွၵ်ႇမႃးၸွမ်းလၢတ်ႈ ပႆၸွမ်းတၢင်း ၵေႃႈ ဢၼ်ၸိူင်ႉၼၼ် မၼ်းမူတ်းၵၢပ်ႈမူတ်းပၢၼ်မၼ်းဢဝ်ၵၼ်ၼေႃႈ။ ဢေႃႈ ႁဝ်းဝႃႈ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ ႁဝ်းဝႃႈ ႁဝ်းတေႁဵတ်းႁိုဝ်ၼႆ မိူၼ်ၼင်ႇဝႃႈၼၼ်ၼႃႇ။ ပေႃးဝႃႈ ဢၼ်ႁဝ်းၼႂ်းပၢင်ၵုမ်ၼႆႉ ပိူၼ်ႈ ပေႃးဝႃႈ ၼႂ်းပၢင် လၢတ်ႈၼႂ်းသၽႃးၸိူင်ႉၼႆၵႂႃႇ ဢမ်ႇမီးပိတ်ႉမီးမႆႈသင် ဢမ်ႇမီးတၢင်းၽိတ်းသင် လိူဝ်သေဝႃႈ ၵႂႃႇလၢတ်ႈၵူၼ်းဢၼ်ယူႇၼႂ်းသၽႃးၼင်ႇၵၼ် ၵႂႃႇလၢတ်ႈၸိုဝ်ႈၵူၼ်းယူႇၼႂ်းသၽႃးၼင်ႇၵၼ်။ ပေႃးယူႇၼႂ်းသၽႃးလႄႈ ၶဝ်ၵေႃႈၵႄႈၵၼ်ၼႂ်းသၽႃးယဝ်ႉၵႂႃႇ ယဝ်ႉၵေႃႈယဝ်ႉၼၼ်ႉၼၼ်ႉၼႃႇ။ ပၢင်ၵုမ်ၼႆႉ မိူၼ်ႁဝ်းၵေႃႈထုၵ်ႇလႆႈပဵၼ်ၸိူင်ႉၼၼ်။ ၶႃႈ။ ဢမ်ႇၸႂ်ႈပၢင်ၵုမ်ၼႆႉ ၽိူဝ်ႇၶဝ်ႈပၢင်ၵုမ်မႃး ၵေႃႈသတ်းပၼ်မၼ်းၸိူင်ႉၼႆ ပေႉၸႂ်မၼ်း ၵေႃႉၵေႃႈမႃးၵမ်ႉထႅမ်ပၼ်ထႅင်ႈ လီၼၼ်ႉ မၼ်းပတ်ႉပၼ်ၸိူင်ႉၼႆ ၼႆႉမၼ်းမႃးထႅင်ႈႁႅင်းၵၼ်ၼၼ်ႉၼႃႇ။ ၸႂ်ႈၶႃႈ။ တီႈတႄႉမၼ်းထုၵ်ႇလႆႈပဵၼ် ဝႃႈပေႃးယဝ်ႉၵေႃႈယဝ်ႉၼၼ်ႉၼႃႇ။ ၶႃႈ။ ဢၼ်ၸင်ႇဝႃႈသၽႃးၼႆႉ မၼ်းပဵၼ်တီႈဢုပ်ႇထဵင်ၵၼ် ပၢင်ၵုမ်ဢၼ်ဝႃႈၼၼ်ႉ မၼ်းပဵၼ်တီႈဢုပ်ႇထဵင်ၵၼ်ၼၼ်ႉၼႃႇ။ ထဵင်ႁႃႁဵတ်ႇၽူၼ် လွင်ႈတၢင်း ဢၼ်ပဵၼ်ၼၼ်ႉ မၼ်းတေမီးၽွၼ်းလီၽွၼ်းၸႃႉ တေႃႇၼႂ်းတူင်ႇဝူင်းၵႃႈႁိုဝ်ၼႆ ဢၼ်ၼၼ်ႉပဵၼ်ႁဵတ်ႇၽူၼ်။ ဢၼ်မႃးထဵင်ၵၼ်တၢင်းၼွၵ်ႈၼႆႉ မၼ်းဢမ်ႇမီးႁဵတ်ႇမီးၽူၼ်။ ၽႂ်ၵေႃႈဢမ်ႇမီး ဢီႈသင် ၵမ်ႇမၵၢၼ်တတ်းသိၼ်ပၼ်ဝႃႈ ႁဝ်းၽိတ်းႁဝ်းထုၵ်ႇၼႃႇ။ ပေႃးၼႂ်းသၽႃးၼႆႉ မၼ်းမီးသဵင်ၵူၼ်းတင်းၼမ်ဝႃႈ ပိူၼ်ႈယွမ်းႁပ်ႉ ယွမ်းႁပ်ႉ ယွမ်းႁပ်ႉၼႆႉ ပေႃးယွမ်းႁပ်ႉၵေႃႈ ပိူၼ်ႈၵေႃႈဢဝ်ၸွမ်းသဵင်သူၼ်ႇယႂ်ႇ ဢၼ်ႁဝ်းမႃးလၢတ်ႈတၢင်းၼွၵ်ႈၼႆႉ။ ၵွပ်ႈပိူဝ်ႈၼၼ် ဢၼ်ၼႂ်းပၢင်ၼမ်ႉၵႂၢမ်း ဢၼ်ႁဝ်းဢုပ်ႇၵၼ်တၢင်းၼွၵ်ႈၼၼ်ႉ မၼ်းပဵၼ်ႁဝ်းလၢတ်ႈႁႂ်ႈပိူၼ်ႈၸွမ်းၸႂ်ႁဝ်းလႃႇ။ ႁဝ်းလၢတ်ႈႁႂ်ႈပိူၼ်ႈ ႁႂ်ႈႁဝ်းၵိၼ်ၸႂ်ပိူၼ်ႈၼၼ်ႉၼႃႇ။ ႁႂ်ႈၵိၼ်ၸႂ်ပိူၼ်ႈလႆႈၼၼ်ႉၼႃႇ။ ႁဝ်းလၢတ်ႈႁႂ်ႈပိူၼ်ႈယွမ်းႁပ်ႉႁဝ်းလႃႇ။ ႁဝ်းဢမ်ႇလႆႈလၢတ်ႈႁႂ်ႈပိူၼ်ႈၸင်းႁဝ်း၊ ႁဝ်းဢမ်ႇလႆႈလၢတ်ႈႁႂ်ႈပိူၼ်ႈမီးတေႃးသမေႃးႁတေႃႇႁဝ်း၊ ႁဝ်းလၢတ်ႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလၢတ်ႈသင်ၵေႃႈ ၶႂ်ႈႁႂ်ႈပိူၼ်ႈယွင်ႈႁဝ်းၼၼ်ႉ ဢၼ်ၼၼ်ႉဢမ်ႇၸႂ်ႈ။ ႁဝ်းလၢတ်ႈသင် ႁဝ်းထုၵ်ႇလႆႈႁႂ်ႈလၢတ်ႈၸွမ်းဢၼ်ၸိုဝ်ႈၸႂ်ႈထွင်ႇမႅၼ်ႈမၼ်းၵူၺ်း။ ဢမ်ႇၸႂ်ႈဝႃႈ လူဝ်ႇႁႂ်ႈပိူၼ်ႈယုၵ်ႉယွင်ႈႁဝ်း၊ လူဝ်ႇႁႂ်ႈပိူၼ်ႈယွင်ႈယေႃးႁဝ်း၊ လူဝ်ႇႁႂ်ႈပိူၼ်ႈဢၢမ်းႁဝ်း၊ လူဝ်ႇႁႂ်ႈပိူၼ်ႈၼပ်ႉထိုဝ်ႁဝ်းၼႆ မၼ်းဢမ်ႇၸႂ်ႈၼေႃႈ။ ႁဝ်း ဢၼ်ၼၼ်ႉ ပေႃးႁဝ်းၵႂႃႇယုမ်ႇယမ်ၸိူင်ႉၼႆ ႁဝ်းၶဝ်ႈၸႂ်ၽိတ်းလႃႈ။ ဢၼ်ႁဝ်းလၢတ်ႈယူႇၼႆႉ မၼ်းပဵၼ်ၸေႇတၼႃႇၶွင်ႁဝ်းလႄႈ ႁႂ်ႈၵူႈၵေႃႉလႆႈၶဝ်ႈၸႂ်မိူၼ်ၵၼ် တင်းပိူၼ်ႈတင်းႁဝ်း ႁႂ်ႈႁဝ်းလႆႈယူႇႁူမ်ႈၸွမ်းၵၼ်လႆႈ ၽႂ်ဢမ်ႇၸႂ်ႈသြႃႇၽႂ် ၽႂ်ဢမ်ႇၸႂ်ႈႁူႉသေၽႂ်။ မၢင်ၵေႃႉၵေႃႈ ပီႈႁူႉသွင်ၼွင်ႉႁူႉၼိုင်ႈလႄႈ ၸိူင်ႉၼၼ် မၼ်းပဵၼ်ၵႂၢမ်းၵူၼ်းထဝ်ႈၵေႃႈဝႃႈၼၼ်ၼႃႇ ဢမ်ႇၸႂ်ႈ။ ၵေႃႉ မၢင်ၵေႃႉ ၵူႈဝၼ်းၼႆႉ ႁဝ်းတင်းႁူႉႁူမ်ႈၽဵင်ႇၵၼ်ၼႃႇ ၵေႃႉတေ မိူၼ်ၼင်ႇ ဢၼ်ပီႈၼွင်ႉတႆးႁဝ်း ဢၼ်ႁဵတ်းသၢင်ႈသီၵေႃႈ ၶဝ်တေၶႅၼ်ႇလွင်ႈသီၼၼ်ႉၼႃႇ။ ႁဝ်းၶႃႈဢမ်ႇႁူႉလူးလွင်ႈသီ။ ပီႈၼွင်ႉတႆးႁဝ်း ဢၼ်ႁဵတ်းလွင်ႈလႅၵ်ႈငိုၼ်းၸိူဝ်းၼၼ်ႉၵေႃႈ ၶဝ်တေၶႅၼ်ႇလွင်ႈငိုၼ်းၼႃႇ၊ ၶဝ်တေတိတ်းတၢမ်းၸွမ်း ၵႃႈၶၼ်ငိုၼ်းၵူႈဝၼ်းၼၼ်ႉၼႃႇ။ ပီႈၼွင်ႉတႆးႁဝ်း ဢၼ်ႁဵတ်းလၢၼ်ႉဢႃႁၢၼ် ႁၢၼ်ႉဢႃႁၢၼ်ၸိူဝ်းၼၼ်ႉၵေႃႈ ၶဝ်တေၶႅၼ်ႇၽၢႆႇႁဵတ်းၶဝ်ႈႁဵတ်းၽၵ်း ၽၢႆႇၶၢႆ ဢၼ်ႁဵတ်းၵၢၼ်ၵႃႉၵေႃႈ ၶဝ်တေၶႅၼ်ႇ ၵၢၼ်သိုဝ်ႉၵၢၼ်ၶၢႆၸိူင်ႉၼႆ။ ႁဝ်း ၸိူင်ႉၼႆ ႁဝ်းဢမ်ႇမိူၼ်ၵၼ်ၵူႈၵေႃႉၼၼ်ႉၼႃႇ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈယွမ်းႁပ်ႉဝႃႈ ဢမ်ႇၸႂ်ႈႁဝ်းႁူႉသေပိူၼ်ႈ ဢမ်ႇၸႂ်ႈႁဝ်းမေႃသေပိူၼ်ႈ။ ဢၼ်ႁဝ်းႁူႉၼၼ်ႉ ပဵၼ်တွၼ်ႈၼိုင်ႈ ဢၼ်ၼိုင်ႈဝႆႉ။ ဢၼ်ပိူၼ်ႈႁူႉၵေႃႈ မၼ်းၵေႃႈတေပဵၼ်ဢၼ်ၼိုင်ႈ။ ၵွပ်ႈပိူဝ်ႈၼႆ တၢင်းႁူႉႁဝ်းၼႆႉ မၼ်းၸႂ်ႈဝႃႈ ၽႂ် IQ သုင်သေၽႂ် ၽႂ် IQ တႅမ်ႇသေၽႂ်။ ၵူၺ်းၵႃႈ ႁဝ်းၶႃႈယွမ်းႁပ်ႉဢၼ်ၼိုင်ႈဝႃႈ ႁဝ်းၶႃႈၼႆႉ ၶၢတ်ႇပရူဝ်ႇတိၼ်း ၶၢတ်ႇဝီႇတႃႇမိၼ်း ၸင်ႇတေလဵၵ်ႉမႃး။ ပိူၼ်ႈၼႆႉ ပိူၼ်ႈ မိူင်းထႆးၼႆႉၵွၼ်ႇၼေႃႈ ပိူၼ်ႈၸၢင်ႈမႃးယူႇၼႂ်းတွင်ႉဢႃႈ။ ဢေႃႈ လိူၼ်သွင်လိူၼ်ၵွၼ်ႇၼႆႉ ပိူၼ်ႈပေႃးၵႂႃႇ ပၼ် ပမ်လုင်းဢႃႈ ယုၵ်ႉမိုၼ်းပၼ်ယႃၼၼ်ႉ ပၼ်မႄႈၵိၼ်ဢၼ်ၼၼ်ႉဢၼ်ၼႆႉၼႃႇ။ ဢေႃႈ ပိူၼ်ႈပူၵ်းပွင်မႃးၸဵမ်မိူဝ်ႈၼၼ်ႉၵႂႃႇ။ ၸဵမ်မိူဝ်ႈယူႇၼႂ်းတွင်ႉ။ ႁဝ်းၼႆႉ ၵိူတ်ႇဢွၵ်ႇမႃး ယင်းပႆႇလႆႈၵိၼ်သင်၊ ၵိူတ်ႇဢွၵ်ႇမႃး ယင်းပႆႇမီးၵိၼ်။ ဢေႃႈၶႃႈ။ ၵူၺ်းၵႃႈ ပေႃးမႃးတူၺ်းၼႂ်းၾၢႆႇၼိုင်ႈၵေႃႈ လုၵ်ႈဢွၼ်ႇတႆး ဢၼ်မႃးယူႇၼႂ်းႁူင်းႁဵၼ်း ၼႂ်းမိူင်းထႆး ၸွမ်းလႄႈၼႆႉ ၸိူင်ႉၼႆ ယင်းတၢင်းႁူႉ ယင်းႁဵၼ်း ယင်းၶႅၼ်ႇပဵင်းပိူၼ်ႈၵႂႃႇ၊ မၢင်ၵေႃႉ ယင်းသုင်လိူဝ်ပိူၼ်ႈၵွၼ်ႇ။ ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းလႆႈၽုၵ်ႇတူၼ်ႈ မၼ်းၸဵမ်မိူဝ်ႈယူႇၼႂ်းတွင်ႉ။ ႁဝ်းလႆႈပမ်လုင်း ႁဝ်းလႆႈယုၵ်ႉမုၼ်း ႁဝ်းလႆႈမႄး လႆႈၵိၼ်ဢၼ်မီးဢဵၼ်မီးႁႅင်း။ မိူင်းၼႆႉ ပေႃးဝႃႈမီးတွင်ႉဢၼ်ၼႆႉ ပိူၼ်ႈပေႃး ၵႃႈၼၢင်းယိင်းၵေႃႉၼၼ်ႉၼႃႇ တေပဵၼ်မႄႈယဝ်ႉ ဢၼႃႇၶူတ်ႉပဵၼ်မႄႈယဝ်ႉၼႆ ပိူၼ်ႈပေႃးပၼ်ဢီႈသင် လဵင်ႉ ၶဝ်ဝႃႈလဵင်ႉသဵဝ်ႈ လဵင်ႉတၢင်း လႅတ်းတၢင်းသဵဝ်ႈပၼ် ႁႂ်ႈၵႂႃႇထိုင်လုၵ်ႈဢွၼ်ႇၼၼ်ႉၼႃႇ။ ပေႃးမႄႈလႆႈၵိၼ်ၼႆ ၸင်ႇဝႃႈ ၵေႃႉပဵၼ်ၽူဝ်ၼႆႉ ႁႃမႃးပၼ်မႄႈ ဢၼ်မၢၼ်းယူႇၼၼ်ႉ လႆႈၵိၼ်ဢၼ်မီးႁႅင်းၼႆ လုၵ်ႈဢွၼ်ႇၵိူတ်ႇမႃးၵေႃႈ တေမီးႁႅင်း လုၵ်ႈဢွၼ်ႇၵိူတ်ႇမႃးၵေႃႈ တေမီးဢွၵ်းဢေႃလီၼႆ ပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉမိူၼ်ၼၼ်ၼႃႇ။ ၶႃႈ။ ၵမ်းၼႆႉ ႁဝ်းၼႆႉ မိူၼ်ဝႃႈၼၼ်ၼႃႇ ၵိူတ်ႇဢွၵ်ႇမႃး ယင်းပႆႇမီးဢၼ်ၵိၼ်ၼၼ်ႉၼႃႇ။ မိူဝ်ႈမႄႈၵေႃႈ ၶႅၼ်းၼႃႇ မႄႈၵေႃႈဢမ်ႇလႆႈၵိၼ်။ ၶႃႈ။ ၵမ်းၼႆႉ ပိူၼ်ႈဢွၵ်ႇမႃး ၼိုင်ႈလုၵ်ႈဢွၼ်ႇၼိုင်ႈၵေႃႉၼႆႉ ပိူၼ်ႈလုမ်းလႃးမွၵ်ႈၵႃႈႁိုဝ်။ ႁဝ်းၼႆႉၵေႃႈ ၸေးၵႂႃႇႁဵတ်းၵၢၼ် ဢုမ်ႈၼႆႉၵႂႃႇႁဵတ်းၵၢၼ် ဢုမ်ႈၼႆႉၵေႃႈ ၶုတ်းတိုၵ်းႁႆႈၼႃးသူၼ်ယူႇ။ ၶႃႈ။ ၸေးၵႂႃႇလွမ်ႉႁူဝ်ႉလွမ်ႉႁၢဝ်း ၸေးၵႂႃႇၵၢတ်ႇၵႃႇလီယူႇ။ ၸိူင်ႉၼႆ ပိူၼ်ႈ ႁဝ်းပေႃးပိူင်ႈၵၼ်မႃး။ ၶႃႈ ၶႃႈ။ တႄႉလႄႈ ႁဝ်းယွမ်းႁပ်ႉယူႇဝႃႈ ႁဝ်းၸုတ်ႈယွမ်းဢၼ်ၼၼ်ႉမႃး သေတႃႉၵေႃႈ ၵူၺ်းၵႃႈ ၵူႈဝၼ်းၼႆႉ ႁဝ်းၵေႃႈလႆႈမႃးႁဵၼ်းႁူႉၼႂ်းသိုဝ်ႇၼႆႉ ဢၼ်ၵူႈဝၼ်းၼႆႉ သိုဝ်ႇၼႆႉ ႁိူင်းၼိူဝ်ပိူၼ်ႈ သိုဝ်ႇၼႆႉ မီးဢမ်းၼၢတ်ႈၼိူဝ်ၵူႈၵေႃႉ။ ၶႃႈ။ ႁဵတ်းႁႂ်ႈႁဝ်းလႅတ်းၶႅၼ်ႇလႆႈၵေႃႈ သိုဝ်ႇၼႆႉ၊ ႁဵတ်းႁႂ်ႈတုမ်ႉတိူဝ်ႉတူဝ်ႁဝ်းၵေႃႈ သိုဝ်ႇၼႆႉ။ ၵွပ်ႈပိူဝ်ႈၼၼ် သိုဝ်ႇၼႆႉ မၼ်းပဵၼ်ဢဵၼ်ႁႅင်းလူင် ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ။ ၶႃႈ။ သိုဝ်ႇၼႆႉ သၢင်ႈလႆႈ တင်းဢၼ်လွင်ႈတုမ်ႉယွၼ်ႈလႄႈ ဢၼ်တေပဵၼ်ၽွၼ်းလီ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မိူဝ်ႈလဵဝ် ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းထႅင်ႈဢမ်ႇလၢႆမိၼိတ်ႉၼႆၶႃႈၼေႃႈ။ လိုၼ်းသုတ်းၵေႃႈ ဢၼ်ၶႂ်ႈယွၼ်းၽၢၵ်ႇပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ၵေႃႈ မိူၼ်ၵၼ်ၼၼ်ႉၼႃႇ ႁဝ်းဝႃႈ ၵၢပ်ႈပၢၼ်သိုဝ်ႇမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တွင်ႈမီးသတိဝီႇရိယ ၺၢၼ်ႇပိင်ႇၺႃႇ တူၺ်းဢၢၼ်ႇထတ်းထွင်ၸွမ်း ႁႂ်ႈမၼ်းႁူႉၸႅင်ႈလႅင်းပွင်ႇ ယႃႇပေၵႂႃႇၵိုင်ႉၵၢင်ႉယုမ်ႇဢဝ် ၼိူဝ်သိုဝ်ႇဢၼ်ဢွၵ်ႇမႃးၵမ်းလဵဝ်။ မိူၼ်ၸိူင်ႉပေႃးႁဝ်းယုမ်ႇဢဝ်ၼႆ မိူၼ်ၸိူင်ႉၾၢႆႇၵွင်ႉဝႃႈဢွၵ်ႇမႃး ဢၼ်ၵွင်ႉဝႃႈဢွၵ်ႇမႃး ဢၼ်ၵွင်ႉပဵၼ်ဢၼ်လမ် ၵွင်ႉဢၼ်ၶၢဝ်လႃႇ ႁဝ်းတေၵႂႃႇတႅပ်းတတ်းဢဝ်ဢၼ်ၶၢဝ်ၼႆ ႁဝ်းတေၵႂႃႇတႅပ်းတတ်းဢဝ်ဢၼ်လမ်ၼႆၼႆ ႁဝ်းၸၢင်ႈလိူၵ်ႈၽိတ်း လိူၵ်ႈထုၵ်ႇၼၼ်ႉ။ ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၵေႃႈ တေလႆႈမီးဝႃႈ ၼိုင်ႈၼႆႉ တူၼ်ႈသိုဝ်ႇဢၼ်မႃးၼၼ်ႉ မၼ်းဢွၵ်ႇမႃးတီႈလႂ်။ ယဝ်ႉၵေႃႈ မၼ်းႁိမ်းႁွမ်းၼၼ်ႉ ပိူၼ်ႈသမ်ႉဝႃႈႁိုဝ် မီးမၼ်းဝႃႈၵေႃႉလဵဝ်ဝႃႈ မၢၵ်ႇၶႅၵ်ႉၶၢဝ်ၼႆႉ ႁဝ်းၵေႃႈယုမ်ႇဝႃႈ မၢၵ်ႇၶႅၵ်ႉၶၢဝ်ၼႆႉ မၼ်းဝႃႈၵေႃႉလဵဝ်ၼႃႇ၊ ပိူၼ်ႈဝႃႈ မၢၵ်ႇၶႅၵ်ႉလႅင်ၵေႃႈ ႁဝ်းတွင်ႈဝႃႈ မၢၵ်ႇၶႅၵ်ႉၶၢဝ်ၼႆႉ။ ၸိူင်ႉၼၼ် မၼ်းၵေႃႈ ႁဝ်းၵေႃႈ ၸၢင်ႈယုမ်ႇၽိတ်းၼၼ်ႉ။ ၵွပ်ႈၼၼ် ႁဝ်းၶႃႈ ၶႂ်ႈၽၢၵ်ႇထိုင်တႄႉဝႃႈ ႁႂ်ႈမီးသတိဝီႇရိယ ၼေႃႈ ၸႂ်ႉသိုဝ်ႇ ၵူႈဝၼ်းၼႆႉ ႁဝ်းယူႇၸွမ်းသိုဝ်ႇ၊ သိုဝ်ႇၼႆႉပဵၼ်ၸီးဝိတ်ႉႁဝ်းၼၼ်ႉၼႃႇ။ တေၵႂႃႇလႂ် တေႁဵတ်းသင်ၼႆ ႁဝ်းၵေႃႈ ၸိူင်ႉၼႆ မၼ်း တူဝ်ႁဝ်းၵေႃႉၼိုင်ႈ ဢၼ်ၸၢင်ႈပဵၼ်ၶၢဝ်ႇဢွၵ်ႇမႃး ပေႃးမိူဝ်ႈႁဝ်းႁဵတ်းတူဝ်ႁဝ်းဢမ်ႇလီ ၶႂၢမ်းပၽိုတ်ႉၼႆၼၼ်ႉၼႃႇ ၶႂ်ႈၵႂႃႇဝႃႈၼေႃႈ ၵႂႃႇၸုၵ်းၵၢင်ၵၢတ်ႇ လႄႈ လႃႇပိူၼ်ႈဝႃႈ ၸီႉၼႄပိူၼ်ႈဝႃႈ ၸိူင်ႉၼၼ် ဢၼ်ၸိူင်ႉၼၼ်။ ယဝ်ႉၵေႃႈ ဢမ်ႇၼၼ်ၵေႃႈ ၵူတ်ႉၽူဝ်ၵူတ်ႉမေးၵၼ်ဝႃႈ ၵိၼ်လဝ်ႈမဝ်းပႅင်းဝႃႈ ၼေႃႈ ၸိူင်ႉၼႆ ဢၼ်ၵႂႃႇႁဵတ်းႁၢႆႉႁဵတ်းၼႆၼႆႉ တူဝ်ႁဝ်းၵေႃႈ ဢၼ်ၸၢင်ႈပဵၼ် တူဝ်လၶွၼ်း တူဝ်ၽြႃးဢဵၵ်ႇၼႂ်းသိုဝ်ႇၼၼ်ႉမၼ်းၼေႃႈ တေတူဝ်ၽြႃးဢဵၵ်ႇၼႂ်းၶၢဝ်ႇၼၼ်ႉ။ ၵမ်းၼႆႉ ပေႃးႁဝ်းၵႂႃႇႁဵတ်းလီၼႆ ဢၼ်ၼၼ်ႉမၼ်းၵေႃႈ မၼ်းၵေႃႈသၢင်ႈၸိုဝ်ႈလီ ၼႆႉ ႁဝ်းပဵၼ်လႆႈၽြႃးဢဵၵ်ႇ ဢၼ်ပဵၼ်ၵူၼ်းႁၢႆႉလႄႈတင်းၽြႃးဢဵၵ်ႇၼၼ်ႉ ႁဝ်းပဵၼ်လႆႈတင်းသွင်ၾၢႆႇ။ ၵွပ်ႈပိူဝ်ႈၼၼ် တူဝ်ႁဝ်းၵေႃႈ တေလႆႈမေႃၸႂ်ႉတူဝ်ႁဝ်း ႁႂ်ႈမၼ်းထုၵ်ႇမႅၼ်ႈ တီႈၸုၵ်းၶွင်ႁဝ်း။ ယႃႇပေၵႂႃႇၸုၵ်းတီႈၽိတ်း ၵိၼ်လဝ်ႈမဝ်း ၼွၼ်းၵၢင်တၢင်းၼႆႉ ပိူၼ်ႈၵေႃႈ ထၢႆႇႁုပ်ႈထၢႆႇႁၢင်ႈမႃး ပိုၼ်မႃးမူတ်းၵေႃႈ ၵႂႃႇမူတ်း လုင်းသႅင်ယၢဝ်းၼႆႉၼႃႇ မၼ်းၵေႃႈပဵၼ်ၸိူင်ႉၼၼ်ၼႃႇ။ ပေႃးၸိူင်ႉၼၼ် မၼ်းၵေႃႈ တေႃႈႁဝ်းႁၼ် ၶၢဝ်ႇမိူဝ်ႈၼႆႉ ၶၢဝ်ႇမိူဝ်ႈၼႆႉ ၶွင်ထႆးၼႃႇ ၵႅမ်ၽူႈတႅၼ်း ၵႅမ်ပရထၢၼ်းသၽႃးၼႆႉ ၶွင်ထႆးၼႆႉ မၼ်းၵႂႃႇ ၵိၼ်ဝဵယႃး ၵႂႃႇၶူဝ်းသၼႃး ၵႂႃႇယွၵ်ႇဝဵယႃးၼႆ ပိူၼ်ႈၼၼ်ႉၼႆႉ ပဵၼ်ၶၢဝ်ႇမႃးသေမူတ်းဢႃႈ။ ႁဵတ်းသင်ၶဝ်ၵေႃႈဝႃႈ မၼ်းဢမ်ႇမီးၸရိယထမ်းဢႃႈ၊ မၼ်းပေႃးပဵၼ် ႁွင်ႈပရထၢၼ်းသၽႃးယဝ်ႉ ၽူႈတၢင်ၸိုင်ႈၶွင်သၽႃး ၼႂ်းၶွင်ထႆးႁဝ်း ႁဵတ်းသင်ဝႃႈ ၵႂႃႇၵိၼ်ဝဵယႃး ၵႂႃႇယိပ်းဝဵယႃးၼႆ ပိူၼ်ႈမႃးလၢတ်ႈၸိူင်ႉၼႆ။ ၸိူင်ႉၼႆ ၶွင်ၽၵ်ႉၵၢဝ်ႇၵႆႇၼႆႉ မၼ်းၵေႃႈ တၢင်းဢၼ်ပိူၼ်ႈၸင်းၼႆႉၵေႃႈ တၢင်းဢၼ်ပိူၼ်ႈၶႂ်ႈႁႃလိူင်ႈၼႆႉၵေႃႈ ၼႆႉမၼ်းၵေႃႈႁဵတ်းၸိူင်ႉၼၼ်ၼႆႉ။ ၼႆႉၵေႃႈပဵၼ်ၽၢင်ႁၢင်ႈဢၼ် မၼ်းထုၵ်ႇ မၼ်းၽိတ်းဢႃႈ မၼ်းၽိတ်းဝႃႈ။ ၵူၺ်းၵႃႈ ၸရိယထမ်းၼႆႉၼႃႇ ဝႃႈ ယၢင်ႇ ႁဵတ်းႁႂ်ႈၽၢင်ႁၢင်ႈ ၸိုဝ်ႈသဵင် မၼ်းႁၢင်ႈလီၵႂႃႇၼၼ်ႉၼႃႇ။ မိူၼ်ၼင်ႇၵေႃႈဝႃႈၼၼ်ႉၼႃႇ ၵႂႃႇမဝ်းလဝ်ႈ ၼွၼ်းဢဝ်ၵၢင်တၢင်း ၽိတ်းဢႃႈ မၼ်းၽိတ်း။ ၵူၺ်းမၼ်းႁၢင်ႈလီၼႃႇ မၼ်းၵေႃႈပဵၼ်လီပဵၼ်လၢႆးၸိူင်ႉၼႆ။ ပေႃးႁဝ်းၵႂႃႇႁဵတ်းဢၼ်လီဢၼ်ထုၵ်ႇ မိူၼ်ၼင်ႇၵူၼ်းပတ်းတၢင်းၼႆႉ ပိူၼ်ႈၼၼ်ႉၵႂႃႇထၢႆႇၵေႃႈ ဢူဝ်ႈ ပဵၼ်ၸိုဝ်ႈသဵင် ဢူဝ်ႈ ၵူၼ်းၼႆႉ လႆႈႁဵတ်းတႃႇတူင်ႇဝူင်းၵူၼ်း ဢၼ်ၸိူင်ႉၼႆ မၼ်းၸိူင်ႉၼၼ် မၼ်းၶႅမ်ႉ ဝႃႈၵႃႈလိူင်ႈသွင်လိူင်ႈၼႆႉၵေႃႈ မၼ်းသၢင်ႈၼႄတူဝ်ႁဝ်းဝႃႈ ႁဝ်းယူႇ ၸုၵ်းယူႇ တီႈထုၵ်ႇဢႃႈ တီႈၽိတ်းဢႃႈၼႆ။ ဢၼ်ၼႆႉတေပဵၼ် တွၼ်ႈသွၼ် ပုၼ်ႈတႃႇႁဝ်းၶႃႈ ၵူႈၵေႃႉ တေလႆႈလဵပ်ႈႁဵၼ်းလႄႈ ထတ်းထွင်ႁႂ်ႈမၼ်းၸႅင်ႈလႅင်း ၼိူဝ်ၵၢၼ်ၸႂ်ႉသိုဝ်ႇ ၵၢၼ်တူၺ်းၶၢဝ်ႇ ၸိူင်ႉၼႆ ၵူႈၵေႃႉၼႃႇၶႃႈ။ ၶႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်ထိုင် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ တႄႉတႄႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးဢုပ်ႇဢူဝ်းလႅၵ်ႈလၢႆႈ ၵဵဝ်ႇၵပ်းလူၺ်ႈလွင်ႈသိုဝ်ႇၼႆၶႃႈၼေႃႈ။ သိုဝ်ႇၼႆႉ မီးဢဵၼ်ႁႅင်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ယုမ်ႇယမ်ဝႃႈ ပေႃးဝူင်ႈၼႃႈမႃးၼႆၵေႃႈ တေမီးႁူဝ်ၶေႃႈတီႈဢၼ်လီသူၼ်ၸႂ်ၸိူဝ်းၼႆႉ မႃးလႅၵ်ႈလၢႆႈ တင်းပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထႅင်ႈၼႆၶႃႈၼေႃႈ။ ၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈထွမ်ႇၵႂႃႇ ၵဵဝ်ႇၵပ်းပႃးလွင်ႈၵၢၼ်သိုဝ်ႇ ၸိူဝ်းၼႆႉၵူၺ်းဢမ်ႇၵႃးၶႃႈၼေႃႈ မီးပႃးၵဵဝ်ႇၵပ်းပႃးလွင်ႈၵၢၼ်ဝႆႉဝၢင်းၸႂ် လႄႈ ၸိူဝ်းၼႆႉၼႆၶႃႈၼႃႇ ၵၢၼ်ပူၵ်းပွင် ၵဵဝ်ႇၵပ်းပႃးလွင်ႈပၢႆးပိင်ႇၺႃႇ ဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၼၼ်ႉၼႃႇၶႃႈဢေႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆး ၵဵဝ်ႇၵပ်းပႃးလွင်ႈမိူင်းႁဝ်းလႄႈ မိူင်းပိူၼ်ႈလႄႈ ၸိူဝ်းၼႆႉၶႃႈၼေႃႈ မၼ်းၵေႃႈမီးလွင်ႈပႅၵ်ႇပိူင်ႈၵၼ် လၢႆၸိူဝ်ႉလၢႆပိူင်ၶႃႈၼႃႇ။ ၸိူင်ႉမိူဝ်ႈၵႆႈတီႈႁဝ်းၶႃႈလႆႈႁပ်ႉထွမ်ႇၵႂႃႇၶႃႈၼေႃႈ ပေႃးဝႃႈပဵၼ်လုၵ်ႈဢွၼ်ႇတီႈ မိူင်းပိူၼ်ႈတၢင်ႇမိူင်းလႄႈ ၸိူဝ်းၼႆႉၶႃႈၼေႃႈ ၸဵမ်မိူဝ်ႈတႄႇ တႄႇသၼ်ႇထေႇယူႇၼႂ်းတွင်ႉမႄႈလႄႈ ၸိူဝ်းၼႆႉၶႃႈၼေႃႈ ၵေႃႈလႆႈႁပ်ႉလွင်ႈ လုမ်းလႃးတူၺ်းထိုင် တၢင်းၵိၼ်တၢင်းယမ်ႉၶႃႈၼေႃႈ ၵၢၼ်ပၼ်ဢဵၼ်ပၼ်ႁႅင်းႁႂ်ႈ မိူၼ်ၸိူင်ႉဝႃႈ ၵိူတ်ႇမႃး တူဝ်ၶိင်း ပဵၼ်ၼႆပဵၼ်ၼႆ ပၢႆးပိင်ႇၺႃႇ ၼႂ်းတွၼ်ႈၶွင်ၵၢၼ်ဢွၵ်းဢေႃလႄႈ ၸိူဝ်းၼႆႉၼႆၶႃႈၼႃႇ။ ၵႄႈပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်းၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ မၢင်ၵေႃႉၼႆႉ ၸပ်းတွင်ႉယဝ်ႉ ဢမ်ႇပေႃးလႆႈႁပ်ႉၵၢၼ်လုမ်းလႃးတူၺ်းထိုင်ၵူၺ်းဢမ်ႇၵႃးၼႆႉၵေႃႈ လႆႈႁဵတ်းၵၢၼ်ၼၵ်းၵၢၼ်ၼႃလႄႈ ၸိူဝ်းၼႆႉ ၵိူတ်ႇမႃးယဝ်ႉၵေႃႈ ယင်းတိုၵ်ႉလႆႈ တေလႆႈဝႃႈၸိူင်ႉႁိုဝ် တႃႇတေၵိၼ်ယႃႈယႃဝႃႈ ဢၼ်ပၼ်ဢဵၼ်ပၼ်ႁႅင်းဝႃႈ သင်ဝႃႈၸိူဝ်းၼႆႉၵေႃႈ မၼ်းၵေႃႈမီးၽွင်ႈ ဢမ်ႇမီးၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးလွင်ႈၶဵင်ႇတႃႉတင်းၼမ် ၼႂ်းတွၼ်ႈၶွင် ၽဝၸၢတ်ႈပၢၼ်ႁဝ်းၼႆႉၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်ၸိူင်ႉၼႆသေတႃႉၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ လုၵ်ႈဢွၼ်ႇတႆး တီႈဢၼ်ၵတ်ႉၶႅၼ်ႇႁဵဝ်ႇၵေႃႈ လႆႈၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်းႁေ လႆႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇၵႂႃႇလႄႈ ၸိူင်ႉၼႆၵေႃႈ ႁၼ်ထိုင်ဝႃႈမီးတင်းၼမ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈပၼ်ႁႅင်းပီႈၼွင်ႉၶႃႈဝႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ ၵေႃႈ မိူဝ်ႈႁဝ်းၶႃႈမီးတိုဝ်ႉတၢင်းၶႃႈၼေႃႈ ၵေႃႉယႂ်ႇမႃးယဝ်ႉၼႆၵေႃႈ ပေႃးဝႃႈႁဝ်းၶႃႈၶတ်းၸႂ် ႁႃသဵၼ်ႈတၢင်းတႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇၶိုၼ်ႈယႂ်ႇ ပေႃးၼႆၸိုင် ယုမ်ႇယမ်ဝႃႈႁဝ်းၶႃႈတေႁွတ်ႈထိုင်တီႈယိူင်းမၢႆယူႇၼႆ ယွၼ်းပၼ်ႁႅင်းၸႂ်ၵူႈၵေႃႉၶႃႈ။ ပေႃးဝႃႈပီႈၼွင်ႉၶႃႈႁၼ်ထိုင်လၢႆးၵၢၼ်ႁဝ်းၶႃႈမီးၽွၼ်းလီၼႆၵေႃႈ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁွင်ႈယၢၼ်ႁိူၼ်းယူႇ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။